ႁဝ်းၶႃႈ မိူဝ်ႈဝႃး ႁွတ်ႈၵႂႃႇၵႃႈလႂ်ၶႃႈ ၸွင်ႇတွင်းတီႈၶႃႈ။ တွင်းႁႃႉ။ ႁႃး လူဝ်ႇၶႆႈလဵင်ႉၶဝ်ႈမုၼ်းၼႃႇ။ ႁႃႉ လူဝ်ႇတွင်းဝႆႉၶႃႈဢေႃႈ။ တြႃးၼႆႉ ဢမ်ႇလႆႈထွမ်ႇပႅတ်ႈၶႃႈလူး ၼေႃႈ။ ႁဝ်းလူဝ်ႇထွမ်ႇ ၼႂ်းၶဝ်သမ်ႉႁႂ်ႈထွမ်ႇၼႃႇ၊ ထွမ်ႇယဝ်ႉ ဢေႇ သၢင်ႈသႂ်ႇလႄႈ မွၵ်ႇႁူဝ်ၸႂ်ၶႃႈဢေႃႈ၊ ဢမ်ႇပၼ်လိုမ်းၶႃႈ ၼေႃႈ။ ၸႂ်ႈၶႃႈ။ မိူဝ်ႈဝႃး ၼၢင်းယေႃးၵီႇၶဝ်ၼႃႇ ၸွင်ႇတွင်း ၼႄႇ ၵွၵ်းလူင် ၼႄဝႆႉႁႃႈဢၼ်ၼၼ်ႉၼႃႇ။ မိူဝ်ႈဝႃး ဢီႈသင် ၶၼ်ႇထႃႇလၢႆပႃး၊ မိူဝ်ႈဝႃး ၶၼ်ႇထႃႇလၢႆပႃး။ ဢလူဝ်း ၶႂ်ႈလဵင်ႉၶွၼ်ႈဢဝ်မႂ်း၊ ၶဝ်ႈမုၼ်းၼႆႉ ဢမ်ႇၶႂ်ႈလဵင်ႉၼႃႇ။ မၼ်းဢယေးယႂ်ႇၶႃႈဢေႃႈ။ ၼႆႉပဵၼ်ဢၶျေႇၶၢမ်ႇမၼ်းၶႃႈၼေႃႈ။ ႁဝ်းဝႃႈ ဢၶျေႇၶၢမ်ႇမၼ်းၼႆႉ ႁဝ်းဢမ်ႇပွင်ႇၼႆ သြႃႇၸဝ်ႈၵူႈတူၼ်ၵူႈပႃး ပႃးလႂ်မႃးႁေႃးၵေႃႈ ႁေႃးယဝ်ႉၵေႃႈ မၼ်းယဝ်ႉၵႂႃႇဝႆႉ ဢမ်ႇပွင်ႇၶႃႈလူး။ လၢတ်ႈသိုဝ်ႈသိုဝ်ႈၼႆၼေႃႈ။ ႁဝ်းဝႃႈ ဢၼ်ဢီႈသင် သေႃးတႃႇပၼ်ႇထွမ်ႇတြႃးၼႆ သေႃးတႃႇပၼ်ႇၶဝ်ထွမ်ႇတြႃးၼႆႉ ၸႃႉပႃးတူဝ်ပႃးၸႂ် ဢႄႇထွမ်ႇယဝ်ႉသေ ပိုၼ်သွင်ႇသႂ်ႇလႄႈ မွၵ်ႇႁူဝ်ၸႂ်ၶႃႈဢေႃႈ။ ဢၼ်ၼႆႉ ၸွင်ႇပဵၼ်ဢီႈသင် ဢရိယႃႇထွမ်ႇတြႃးဝႃႈၼႃႇ။ ပုထုသိၼ်ၶဝ်တႄႉ ထွမ်ႇယဝ်ႉၵေႃႈ မၼ်းယဝ်ႉဢဝ်ၶႃႈ။ ဢၼ်လမ်လမ်ၼၼ်ႉ လူဝ်ႇၽဵဝ်ႈပႅတ်ႈယူႇ။ မႃးတႄႉ။ ဢေႃႈ လႆႈဢႃႈ။ ဢေႃႈ ဢေႃႈ။ ဢရိယႃႇ သူႇတေႃႇၵွင်းၶဝ် ထွမ်ႇတြႃးယဝ်ႉၼႆ ပိူၼ်ႈထွမ်ႇယဝ်ႉသေ ပိူၼ်ႈသွင်ႇသႂ်ႇလႄႈ မွၵ်ႇႁူဝ်ၸႂ်ၶႃႈဢေႃႈ။ ထွမ်ႇယဝ်ႉၵေႃႈ ပဵၼ်ၼႆ ပဵၼ်ပုထုသိၼ်ၵူၺ်းၶႃႈဢေႃႈ။ သူၸဝ်ႈ တိုၵ်ႉၶႂ်ႈပဵၼ်ပုထုသိၼ်ၶႃႈႁႃႉ။ ဢမ်ႇၶႂ်ႈပဵၼ်ၶႃႈ ဢရိယႃႇ။ ၶႂ်ႈပဵၼ်ဢရိယႃႇၵေႃႈ ထွမ်ႇတြႃးယဝ်ႉ တေလႆႈမၢတ်ႈတွင်းယဝ်ႉၶႃႈဢေႃႈ။ ႁဝ်းမၢတ်ႈတွင်းယဝ်ႉ ႁဝ်းဢႃးထုၵ်ႇတြႃး ႁဝ်းၸင်ႇတေလႆႈၶႃႈၼႃႇ။ ဢမ်ႇၸႂ်ႈၶႃႈႁႃႉ။ ဢမ်ႇၸႂ်ႈၼႆတႄႉ ထွမ်ႇယဝ်ႉ ထွမ်ႇပႅတ်ႈယဝ်ႉ ပိူၼ်ႈၼင်ႈ ႁဝ်းၼင်ႈ တဵမ် 10 ဝၼ်းၼႆ မိူဝ်းၵႂႃႇၵေႃႈ မိူဝ်းမႃးၵေႃႈ ၵုၺ်ပဝ်ႇလူင်းမႃး၊ မိူဝ်းၵႂႃႇၵေႃႈ ၵုၺ်ပဝ်ႇလူင်းၶိုၼ်း မိူဝ်းၵႂႃႇၶႃႈဢေႃႈ။ ဢၼ်သၢင်ႈဝႆႉၼႆႉ လူဝ်ႇၽဵဝ်ႈပႅတ်ႈၶႃႈယူႇ။ ႁႃႉ။ ယိပ်းတူၺ်းလႄႈ။ မၼ်းလႆႈသၢင်ႈဝႆႉတင်းဝၼ်းဢုမ်ႇၸႃႇ။ ၸွင်ႇယိၼ်းၶႃႈ၊ ယိၼ်းဢေႃႈၼေႃႈ။ ႁႃႉ။ မႂ်းဢႃႈ။ တေႃႈလဵဝ်ၼႆႉ တူၺ်းလေႃႇ မႄႈထဝ်ႈၼႆႉၵေႃႈ မဵတ်ႉတႃႇသေႇတၼႃႇဢေႃႈ။ ဢူဝ်း ႁိူဝ်ႈၵေႃႈႁိူဝ်ႈၼႃႇၶဝ် ၼေႃႈ။ ၵွပ်ႈသင် ၵူဝ်ယေႃးၵီႇၶဝ် ဢမ်ႇလႆႈတြႃးၼႆၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ ယေႃးၵီႇၶဝ် ယႃႇပေထွမ်ႇပႅတ်ႈၶႃႈၼႆၼေႃႈ။ ၶၼ်ႇထႃႇၼႆႉ မီးလၢႆပႃးၼႆ မီးႁႃႈပႃးၶႃႈဢေႃႈ။ ၶၼ်ႇထႃႇမီးလၢႆပႃး ႁႃႈပႃး။ ၶၼ်ႇထႃႇၼႆႉ မီးႁႃႈပႃး။ ရုပ်ႈတြႃး မီးသွင်မဵဝ်း သွင်ပႃး ဢမ်ႇၸႂ်ႈၼႃႇ မီးသွင်မဵဝ်းၶႃႈၼႃႇ။ သွင်ပႃးလႄႈ သွင်မဵဝ်းၼႆႉ မၼ်းၵႂႃႇၵၼ်တႄႉတႄႉၶႃႈဢေႃႈၼေႃႈ။ သွင်မဵဝ်းၼႆ ပိၺၢတ်ႈ ပိၺၢတ်ႈလႄႈ ပရမတ်ႉၶႃႈ ၸွင်ႇၸႂ်ႈၶႃႈ။ ပိၺၢတ်ႈၼႆႉတႄႉ မိူဝ်ႈဝႃးၵေႃႈ လၢတ်ႈၼႄၵႂႃႇယဝ်ႉ။ ၵွၵ်းႁူဝ်ဝႃႈ ၼႆႉပဵၼ်ဢီႈသင်ၶႃႈၼႃႇ၊ ၼႆႉပဵၼ်ဢီႈသင်။ မၼ်းမီးၸိုဝ်ႈလႂ်ၸိုဝ်ႈၼႆႉၶႃႈဢေႃႈ။ တၢင်ႇၸိုဝ်ႈယဝ်ႉသေ ၸုတုမ်ဝႆႉၶႃႈဢေႃႈ ပိၺၢတ်ႈၼႆႉၼေႃႈ။ ပရမတ်ႉၼႆႉ သမ်ႉပေႃႇၵႃႈလႂ်ၶႃႈၼႃႇ၊ ပေႃႇၼိူဝ်တူဝ်ပိၺၢတ်ႈၼႆႉၶႃႈ ဢမ်ႇၸႂ်ႈၶႃႈႁႃႉ။ မိူဝ်ႈၵႆႈ ဢမ်ႇၸႂ်ႈမၢတ်ႈတွင်းၵႂႃႇၶႃႈႁႃႉ။ ၸဵမ်ၼႆႉပဵၼ်ဢီႈသင်။ ၵူၼ်ႈ သၢၼ်ႇ ၵတ်း ဢီႈသင် ၽိမ်ႉၽိမ်ႉၽွမ်ႉၽွမ်ႉ ဢၼ်ၵွၼ်ႇလူင်ၼႆႉၶႃႈၼႃႇ တူဝ် ပဵၼ်ပရမတ်ႉတူဝ် ၸွင်ႇၸႂ်ႈၶႃႈ။ မိူဝ်ႈၵႆႈ တူဝ်ဢၼ်လႂ်ၼႆ ၸႂ်ႈမၢတ်ႈတွင်းၶႃႈႁႃႉ၊ ၸႂ်ႈမၢတ်ႈတွင်းၶႃႈဢေႃႈ။ ၵမ်းမႃး သမ်ႉတေမႃးထႅင်ႈဢေႃႈ ၸႂ်ၼႆ ဢၵျွင်းဝႃႈ ဢေႃႈ လႄႈ ၶၼ်ႇထႃႇႁဝ်းၼႆႉ မီးတူဝ်ၸႂ်သွင်ပႃးၼႆ လိူဝ်ႁႄႈဢၼ်ၼႆႉၵေႃႈ ယႃႇပေႁႂ်ႈမၼ်းမီး၊ မီးၵေႃႈ မၼ်းဢမ်ႇမီးလႆႈ။ မၼ်းလိူဝ်ၵႂႃႇသွင်ပႃးၼႆၵေႃႈ တေပဵၼ်သင်၊ တေပဵၼ်တိတ်ႉထိၵႂႃႇၶႃႈဢေႃႈ။ ၸႂ်ႈၶႃႈႁႃႉ။ တိတ်ႉထိၼႆႉ ဢွၼ်သူႁဝ်းႁႃးၵႂႃႇၵႃႈလႂ်၊ ၵႂႃႇဢပႄႇငရၢႆးၶႃႈဢေႃႈ။ ၵႂႃႇပဵၼ်တိရိတ်ႉသၢၼ်ႇၼႆႉ တင်းၶျႅၼ်းၸႂ်ဢိတ်းၶႃႈဢေႃႈ။ မိူၼ်မႃယုၺ်းဢွၼ်ႇၼႆႉၵေႃႈပဵၼ်၊ မႃယုၺ်းၼႆႉ ဢမ်ႇၸႂ်ႈမႃႁိူၼ်းသထေးႁႃႉ၊ မၼ်းတင်းၶျၢမ်းသႃႇဢေႃႈၼႆႉ ပဵၼ်တိရိတ်ႉသၢၼ်ႇသေတႃႉၵေႃႈၼေႃႈ။ ၵႂႃႇလႂ်ၽႅဝ်လႂ် ဢပႄႇငရၢႆးၼႆႉတႄႉ ဝၼ်းသိူဝ်း 1 မိၼိတ်ႉ 1 သႅၵ်ႉၵၢၼ်ႉၵေႃႈ ဢမ်ႇမီးဝႃႈ ၶိင်ႇသိူဝ်းၼႆႉ။ ၸင်ႇဝႃႈ ၵူႈပီႈၼွင်ႉၸိူဝ်ႉၶိူဝ်းႁဝ်း ၸပ်းတိတ်ႉထိယဝ်ႉသေ ၵူလႆႈၵႂႃႇလႂ် ၵူလႆႈၵႂႃႇဢပႄႇငရၢႆးၶႃႈဢေႃႈ ၸင်ႇဝႃႈ မၢင်ပွၵ်ႈမႃးသၢင်ႈလၢင်းၼိုင်ႈၼႆ ၶေႃးပႆႁႅင်ႈ ၶေႃးပႆၶူမ်ၶႃႈဢေႃႈၼႆၼေႃႈ။ ၵွပ်ႈသင် ၵူႈပီႈၼွင်ႉၸိူဝ်ႉၶိူဝ်းႁဝ်း ၵႂႃႇဢပႄႇငရၢႆးၶႃႈၼႃႇ။ မၢင်ၵေႃႉ ပဵၼ်ပီႈၼွင်ႉၸိူဝ်ႉၶိူဝ်းႁဝ်းၼႆႉ ၽႂ်မၼ်းတမ်ႇပွင်ႇႁေဢီး ၵႂႃႇၶဝ်ႈၵေႃႈ ၵႂႃႇၶဝ်ႈၽႂ်မၼ်းၵေႃႈ ပိူၼ်ႈၶူၵေႃႈႁဝ်းၶူ ပိူၼ်ႈၼင်ႈၵေႃႈႁဝ်းၼင်ႈ ၵမ်းၼႆႉသုတ်းမႃး ဢေႈ တႃႇလႆႈၵေႃႈဢမ်ႇလႆႈမႃး သုမ်းၶႃႈဢေႃႈ။ တေႃႈလဵဝ်ၼႆႉ တူၺ်းလူး မႄႈထဝ်ႈၼႆႉ ဢွၼ်ႁူဝ်ၼမ်းၼႃႈယဝ်ႉသေ ႁဝ်းယေႃးၵီႇၶဝ် သြႃႇၸဝ်ႈႁေႃးၽၢႆႇတႆးၼႆႉ ဢမ်ႇသၢၼ်းလၢင်းၶႃႈႁႃႉ၊ သၢၼ်းလၢင်းၶႃႈဢေႃႈ။ ၵူႈပီႈၼွင်ႉၸိူဝ်ႉၶိူဝ်းႁဝ်း လႆႈၵႂႃႇဢပႄႇငရၢႆးၶႃႈဢေႃႈ။ ဢၼ်ၸဝ်ႈတႃႇၼလူင် ဝိူင်းယႂ်ၼႆႉ ႁဵတ်းႁိုဝ်လၢတ်ႈ မႄႈၶဝ်ဢိူၺ်းဝႃႈ တႆးႁဝ်းၼႆႉဝႃႈ ဢိုပ်းၶဝ်ႈတၢႆၼႆႉမီးဝႃႈ ၸွင်ႇမီးၶႃႈ။ တႆးႁဝ်းၼႆႉ ဢိုပ်းၶဝ်ႈတၢႆၼႆႉမီးဝႃႈ ဢိုပ်းတြႃးတၢႆၼႆႉ ၼမ်ၸႃႉဝႃႈ ၸွင်ႇၸႂ်ႈၶႃႈ။ ၵမ်းၶေႃႈၼႆႉ လႆႈထွမ်ႇယဝ်ႉသေ တိူဝ်ႉၸႂ်ၵႂႃႇတႄႉတႄႉၶႃႈဢေႃႈ။ ဢေႃႈ ၸွင်ႇဝႃႈ လႆႈၸႂ်ပိူၼ်ႈၼႆႉ မၢၼ်ႈမီး တႆးမီး ၼေႃႈ ဝႃႈၵႂႃႇဝႃႈမႃးတႄႉတႄႉတႄႉ ႁဝ်းႁၵ်ႉၸိူဝ်ႉၶိူဝ်းႁဝ်းၵေႃႈ ယႃႇပေႁႂ်ႈၸိူဝ်ႉၶိူဝ်းႁဝ်းၼႆႉ လႆႈၵႂႃႇဢပႄႇသီႇပႃး၊ လူဝ်ႇၸွႆႈထႅမ်ၶဝ် ယႃႇပေႁႂ်ႈၶဝ်လႆႈၵႂႃႇ။ တႃႇဢမ်ႇလႆႈၵႂႃႇၵေႃႈ လူဝ်ႇႁႂ်ႈလႆႈၺၢၼ်ႇ ၸႂ်ႈၶႃႈႁႃႉ။ ၸင်ႇဝႃႈ တေႃႈလဵဝ် တြႃးၼႆႉ ႁူဝ်ၶေႃႈတြႃးၼႆႉ လႆႈတွင်းမိူဝ်းၶႃႈလႄႈ တြႃးၺၢၼ်ႇထိုင်တူဝ် ၺၢၼ်ႇထိုင်တူဝ်ၵေႃႈ ငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႆႉ ဢမ်ႇလႆႈၵႂႃႇယဝ်ႉၶႃႈ။ ၸႂ်ႈဢမ်ႇၸႂ်ႈ။ ၸႂ်ႈ။ ၸင်ႇဝႃႈ သူၸဝ်ႈထွမ်ႇတြႃးၵေႃႈ ယႃႇပေထွမ်ႇပႅတ်ႈၶႃႈ။ ဢဝ်ထွမ်ႇယဝ်ႉၵေႃႈ ၸွင်ႇတွင်း တွင်း ၸွင်ႇႁူႉ ဢမ်ႇႁူႉၼႆ ဢဝ်တိူဝ်ႉၸႂ်တႄႉတႄႉၶႃႈဢေႃႈ။ ဢမ်ႇၸႂ်ႈၶႃႈ။ ၶႃႈၶဝ်တႄႉ မဵတ်ႉတႃႇသေႇတၼႃႇ သရၼ်ႇၼႆႉတႄႉတႄႉၶႃႈ။ ယူႇပႅတ်ႉၶၼ်ႇထႃႇ ယူႇပႅတ်ႉၶၼ်ႇထႃႇၼႆႉ ပဵၼ်ဢီႁသင် မိူဝ်ႈၵႆႈ တူဝ် ၸွင်ႇၸႂ်ႈၶႃႈ။ ယုၵ်ႉတြႃး ယုၵ်ႉတြႃးၼႆႉ ပဵၼ်တူဝ် ယုၵ်ႉတြႃး မႃးလႆႈၶႃႈၼႆ မႃးတူဝ်ၵေႃႈလႆႈယဝ်ႉၶႃႈ ဢမ်ႇၸႂ်ႈၶႃႈ။ ၵွပ်ႈသင် ပီႈၼွင်ႉၸိူဝ်ႉၶိူဝ်းၶႃႈၼႆႉ မေႃလိၵ်ႈၼႆႉၼမ်ဢေႃႈ။ မိူဝ်ႈၵႆႈ သြႃႇၸဝ်ႈၵေႃႈႁေႃးလူး ထဝ်ႈၵေႃႈထဝ်ႈမႃး မႃးတီႈၵႂႃႇၼင်ႈတြႃး ပိူၼ်ႈထေႃးလိၵ်ႈသမ်ႉဝႃႈ မိူဝ်ႈႁဝ်းလဵၼ်ႈလႆႈသွၼ်လူးၼႆ ၸင်ႇဝႃႈ ဢေႃႈ တႃႇတေပီႈၼွင်ႉၸိူဝ်ႉၶိူဝ်းၼႆႉ တေတွင်းၼႆႉ တေႁဵတ်းႁိုဝ်ၼႆ လႆႈတိုၵ်းဢွၵ်ႇၶႃႈဢေႃႈ။ သႃႇရၼႆႉ ၵႂၢင်ႈၵႂၢင်ႈၵေႃႈ မေႃယူႇ မေႃတႄႉ ယႃႇပေထၢင်ႇ မေႃၶႃႈဢေႃႈ။ သႃႇရၼႆႉ ၵႂၢင်ႈၵႂၢင်ႈၵေႃႈ ၸွင်ႇတေတွင်းၶႃႈႁိုဝ်။ ဢမ်ႇတွင်း ဢမ်ႇတွင်းၵေႃႈ မိူဝ်းၵႂႃႇၵေႃႈ ဢမ်ႇတွင်းႁင် မိူဝ်းၵႂႃႇ ၵုၺ်ပဝ်ႇလူင်မိူဝ်းၵူၺ်းၶႃႈၼႃႇ။ ၸင်ႇဝႃႈ ဢေႃႈ တေႃႈလဵဝ် ၸဵပ်းမႃး ၶိုၼ်ႈမႃး မူၺ်ႈမႃးၼႆႉ ပဵၼ်ဢီႁင်ၶႃႈၼႃႇ။ ပဵၼ်တူဝ် ၸွင်ႇၸႂ်ႈၶႃႈ။ ၸင်ႇဝႃႈ တူဝ် ယူႇပႅတ်ႈၶၼ်ႇထႃႇ မၼ်းမီးဢတိၵ်ႈပႄႇႁင် မၼ်းမီးသၽေႃးတြႃးႁင် သၽေႃးတြႃးလႅၵ်ႈလၢႆႈ ၸွင်ႇၸႂ်ႈၶႃႈ။ ပေႃးလဵဝ် ယေႃးၵီႇၶဝ်တူၺ်းလေႃႇ ဢုပမႃႇ ၸဵပ်း ၸဵပ်းၼိုင်ႈဢၼ် သွင်ဢၼ် ၸႂ်ႈၶႃႈႁႃႉ။ ၼိုင်ႈဢၼ်ၼႆႉလူင်း ၼိုင်ႈဢၼ်ၼႆႉၶိုၼ်ႈ ၸွင်ႇၸႂ်ႈၶႃႈ။ ၶိုၼ်းဝူၼ်ႉတူၺ်းၼႃႇ ဢၼ်ယေႃးၵီႇၶဝ် မိူဝ်ႈၵႆႈၵေႃႈလႆႈလူဢႃႈ လၢႆးတူၺ်း စိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ၸွင်ႇၸႂ်ႈၶႃႈ။ ၸႂ်ၸဝ်ႈႁိူၼ်းသွင်ၵေႃႉၼႆႉ လူမ်းၶဝ်ႈလႄႈလူမ်းဢွၵ်ႇ ဢမ်ႇၸႂ်ႈႁႃႉ။ ဝႆႉၶၢမ်ႇငဝ်ႈသေလႄႈ မဵဝ်းၶၢမ်ႇငဝ်ႈ ၸွင်ႇတေပၼ်ႁၢႆႁိုဝ် ၸွင်ႇႁၢႆလႆႈ ဢမ်ႇႁၢႆလႆႈ။ တူၺ်းတြႃးၵေႃႈ တေလႆႈတူၺ်းၸွမ်းလူမ်းၶဝ်ႈလူမ်းဢွၵ်ႇၼႆႉၵူၺ်းၶႃႈဢေႃႈ။ တြႃးၵေႃႈ မႃးၸွမ်းႁင် မႃးၸွမ်းလူမ်းၶဝ်ႈလႄႈလူမ်းဢွၵ်ႇၵူၺ်းၶႃႈ။ ၸဵပ်းၶိုင်ႈမူၺ်ႈၸဵပ်းၼဵင်ႈၼႃႇ ၸိူဝ်းၼႆႉၵေႃႈ မႃးၸွမ်းႁင် မႃးၸွမ်းလူမ်းၶဝ်ႈလႄႈလူမ်းဢွၵ်ႇၵူၺ်းၶႃႈဢေႃႈ။ ၵွပ်ႈႁင် သူႁဝ်းႁႃး ယူႇၸွမ်းလူမ်း ၵူႈၶၢဝ်းယၢမ်း ၸွင်ႇၸႂ်ႈ ၸႂ်ႈႁိုဝ်။ သူႁဝ်းႁႃး ယူႇၸွမ်းလူမ်း ၵူႈၶၢဝ်းယၢမ်း လူမ်းၶဝ်ႈလႄႈလူမ်းဢွၵ်ႇ မတ်ႉၽႃႇယၢၼ်ၵၢၼ်ငဝ်ႈၼႆႉ ပိူၼ်ႈႁွင်ႉႁင် တၢႆယဝ်ႉ။ ယူႇၸွမ်းလူမ်းၼႆႉ ၸွင်ႇလႆႈၶၢမ်ႇၶႃႈ ၶၢမ်ႇဢေႃႈ။ ဢမ်ႇၸႂ်ႈဢႃႈ ဢၼ်ၼႆႉပဵၼ်ဢၼ်ၼႆႉ ဢဝ်တၢင်းၼိူဝ်ဝႆႉ ၸႂ်ႈဢမ်ႇၸႂ်ႈ။ တေဢဝ်ၺၢၼ်ႇႁဝ်းဝူၼ်ႉတူၺ်း ဢေႃႈ ၸႂ်ႈတႄႉၼေႃႈ ၸႂ်ႈတႄႉၼႃႇ။ ဢၼ်ႁူႉယဝ်ႉသေ ၶိုၼ်းတူၺ်းလွင်ႈတူဝ်ႁဝ်း ၸႂ်ႈတႄႉၼႆ ၶၼ်ႇထႃႇဢသိ ၺၢၼ်ႇဢတိဝႃႈ မိူဝ်ႈၵူၼ်းသႃႇတေႃႇႁေႃးဝႆႉ ၶၼ်ႇထႃႇႁဝ်းမီးဝႆႉႁေ ၺၢၼ်ႇႁဝ်းႁူႉဝႆႉသေ မၼ်းၵႂႃႇထူပ်းၵၼ် မၼ်းၵႂႃႇၶွပ်ႈၵၼ်ယဝ်ႉၵေႃႈ လႆႈတြႃးဢဝ်ၶႃႈၼႆၼေႃႈ။ ၸင်ႇဝႃႈ ၸဵပ်းမႃး ၶိုၼ်ႈမႃး မူၺ်ႈမႃးၼႆႉ ပဵၼ်ဢီႁင် ပဵၼ်တူဝ် တူဝ်ၼႆႉပဵၼ်ယုၵ်ႉတြႃး ယူႇပႅတ်ႈၶၼ်ႇထႃႇ တူဝ်မၼ်းမီးသၽေႃးတြႃးႁင်ဝႃႈ မၼ်းမီးဢတိၵ်ႈပႄႇႁင် မီးဢတိၵ်ႈပႄႇ လႅၵ်ႈလၢႆႈ ဢမ်ႇၸႂ်ႈၶႃႈႁႃႉ။ ၶၢႆႉပိူင် ၸွင်ႇၸႂ်ႈၶႃႈ။ ၸုတုမ် ပဵၼ်လု ၸုတုမ် ၸုတုမ် ဢူဝ်ႈ တေႃႈလဵဝ် ၶျႅၼ်းထၢင်ႇၸႅၼ်ႇ ဢၼ်ၸုတုမ်ၼႆႉ ဢမ်ႇၸႂ်ႈၶႃႈႁႃႉ။ ပဵၼ်ၵွၼ်ႈလူင်ဝႆႉ ပဵၼ်ၶႅပ်းလူင်ဝႆႉ ၸွင်ႇၸႂ်ႈၶႃႈ။ ၶႅပ်းလူင်ဝႆႉၵေႃႈ တေလႆႈတူၺ်းပဵၼ်လုဝႆႉၶႃႈယဝ်ႉ။ တေဢဝ်ဢီႁင်တူၺ်း ဢဝ်လူမ်းၶဝ်ႈလႄႈလူမ်းဢွၵ်ႇ တူၺ်းပဵၼ်လုဝႆႉၶႃႈ။ သွင်ဢၼ်ၼႆႉတႄႉ တေလႆႈၶၢမ်ႇငဝ်ႈမၼ်း။ မိူဝ်ႈတေၸႃႉလႄႈတူၺ်းလူမ်းၼေႃႈ ၸဵပ်းမႃး တီႈယူႇလူမ်းၼႆႉ တီႈယူႇလူမ်းၼႆႉ ၽႂ်သမ်ႉၶဝ်ႈမႃးၶႃႈၼႃႇၼႆ ႁၼ်ၸဵပ်းၵေႃႈ ၸဵပ်းၼႆႉ မၼ်းတေၶဝ်ႈမႃးၶႃႈ ၸွင်ႇၸႂ်ႈၶႃႈ။ ႁၼ်ၸဵပ်းၶဝ်ႈမႃးၵေႃႈ တေတူၺ်းပဵၼ်လူးၵေႃႈ ၸႂ်သွင်ၶိုၼ်း ဢဝ်ၸႂ်သွင်သဵင်ႈၼႆႉ တူၺ်းၵူၺ်း ၸွင်ႇၸႂ်ႈၶႃႈ။ ၸႂ်သွင်သဵင်ႈၼႆႉၵေႃႈ ၸႂ်သမ်ႉၵႂႃႇႁူႉႁၢင်ႈၶႃႈၼႃႇ ႁူႉလူမ်းၶဝ်ႈလႄႈလူမ်းဢွၵ်ႇဝႆႉ ၸွင်ႇၸႂ်ႈၶႃႈ။ တေတူၺ်းလူမ်းၶဝ်ႈလႄႈလူမ်းဢွၵ်ႇ တီႈလူမ်းၼႆႉ ၽႂ်ၶဝ်ႈမႃး ႁၼ်ၸဵပ်းၵေႃႈ ၸဵပ်းၶဝ်ႈမႃး ႁၼ်ၵူၼ်ႈၵေႃႈ ၵူၼ်ႈၶဝ်ႈမႃး သွင်ဢၼ်မၼ်းတေလႅၵ်ႈလၢႆႈ သွင်ဢၼ်ၼႆႉ မၼ်းတေၶၢႆႉပိူင် ၸွင်ႇတွင်းၶႃႈ။ ဢၼ်ၼႆႉပဵၼ်လၢႆးတူၺ်းပဵၼ်လူးဢေႃႈ။ ဢၼ်ၼႆႉပဵၼ်တူဝ်ၼႆႉ မီးသၽေႃးတြႃးႁၢင်ႈ သၽေႃးတြႃးလႅၵ်ႈလၢႆႈ သၽေႃးတြႃးၶၢႆႉပိူင် ၸွင်ႇၸႂ်ႈၶႃႈ။ ၸုတုမ်ပဵၼ်လူး ၸိုင်ၸႃႉတူၺ်းၼေႃႈ ၸုတုမ် ၸုတုမ်ၵေႃႈ ႁဝ်းတေႃႈလဵဝ် ယေႃးၵီႇၶဝ်ၼေႃႈ မၢင်ၵေႃႉၵေႃႈၶူပ်းၶဝ်ႇ မၢင်ၵေႃႉၵေႃႈၶၢႆၶူတ်ႇၼႆ တူဝ်ယေႃးၵီႇၶဝ် ဝႃႈတႄႉဝႃႈ ပဵၼ်တူဝ် ပရမတ်ႉတြႃး ဝႃႈတႄႉပဵၼ်တူဝ် တၢင်ႇၸိုင်ႈ ဝႃႈတႄႉ ပုမ်ၵူၼ်းယေႃးၵီႇၶဝ် ၸွင်ႇၸႂ်ႈၶႃႈ။ ဢီႈသင် တႃတိင်ယေႃးၵီႇၶဝ်ၸိူဝ်းၼႆႉ ၼင်ႈတဵင်ဝႆႉႁႃႉ ၼင်ႈတဵင်ဝႆႉၵေႃႈ ၸဵမ်ၼႆႉၵေႃႈ မၼ်းတေပေႃႇၵူႈတီႈဢႃႉ ၸွင်ႇၸႂ်ႈၶႃႈ။ ၸွင်ႇဝႃႈၸုတုမ် ၼိုင်ႈဢၼ်ၵေႃႈ ၸွင်ႇၸၢင်ႈတူၺ်း မၼ်းၼင်ႈဢဝ်ၵေႃႈ ၵႃႈၼႆႉၵေႃႈပေႃႇ ၵႃႈၼႆႉၵေႃႈပေႃႇ ၸွင်ႇၸၢင်ႈတူၺ်း ၸၢင်ႈတူၺ်း ၸွင်ႇဝႃႈၸုတုမ် ၸုတုမ်ၼႆႉ မၼ်းပႃးၵႂႃႇမူတ်းႁႃႉ။ တီႈပုမ်ၵူၼ်းၸဵပ်းၵေႃႈပႃးယဝ်ႉ တီႈတႃတိင်ၸဵပ်းၵေႃႈပႃးယဝ်ႉ တီႈဢႅင်ႈၸဵပ်းၵေႃႈပႃးမူတ်းမူတ်းယဝ်ႉ ၸွင်ႇဝႃႈၸုတုမ်ၼႆ လႄႈတေၵေႃႈပႃးဢဝ်ၶႃႈလူး ၸွင်ႇၸႂ်ႈၶႃႈ။ ယုပ်ႈတြႃးမီးဢထိပ်ႉပႄႇႁၢင်ႈ သၽေႃးတြႃးႁၢင်ႈ သၽေႃးတြႃးလႅၵ်ႈလၢႆႈ ၸႂ်သွင်သဵင်ႈၵေႃႈ ဢမ်ႇလႅၵ်ႈလၢႆႈဝႆႉႁႃႉ။ ၸႂ်သွင်သဵင်ႈၼႆႉ ၼိုင်ႈသဵင်ႈၼႆႉတူၺ်းလူမ်းၶဝ်ႈ ၼိုင်ႈသဵင်ႈၼႆႉတူၺ်းလူမ်းဢွၵ်ႇ လူမ်းၶဝ်ႈလႄႈလူမ်းဢွၵ်ႇၵေႃႈ ဢမ်ႇလႅၵ်ႈလၢႆႈဝႆႉႁႃႉ။ လူမ်းၶဝ်ႈလူမ်းဢွၵ်ႇ လႅၵ်ႈလၢႆႈဝႆႉၵေႃႈ ၸဵပ်းၵေႃႈ လႅၵ်ႈလၢႆႈဝႆႉယဝ်ႉၶႃႈ။ ၸွင်ႇပွင်ႇၶႃႈႁိုဝ်။ ၸွင်ႇပွင်ႇၶႃႈ။ ၵႃႈၼႆႉ မၼ်းဢယေးယႂ်ႇ မၼ်းပဵၼ်မိူင်းမၼ်း ပွႆႇမၼ်းၶႃႈၼႆႉ ၼေႃႈ။ ၸႂ်ႈႁိုဝ် ဢမ်ႇၸႂ်ႈႁိုဝ်ၼႆ ၽြႃးပဵၼ်ၸဝ်ႈႁေႃးဝႆႉၶႃႈဢေႃႈ။ ၵဝ်ၽြႃးႁေႃးၵေႃႈ ယႃႇပေပႆႇၼဵတ်ႈယုမ်ႇဝႃႈ ၼေႃႈ။ ၸဝ်ႈသၢမ်မူၵ်ႉၵူၵ်ႉၵေႃႈ ႁေႃးဝႆႉၶႃႈ။ ဘုန်းကြီး ဟောတာလည်းတဲ့ မယုံနဲ့ဦး ဝႃႈ။ ဒါပေမဲ့ ခင်ဗျားတို့ ခန္ဓာ ဟောတာတော့ ယုံနဲ့။ ခန္ဓာႁဝ်းၼႆႉ ႁေႃးဢမ်ႇႁေႃး၊ ၸွင်ႇမိူၼ်ၵၼ်၊ မိူၼ်ဢေႃႈ မိူၼ်ၵေႃႈ ဢၼ်ၶၼ်ႇထႃႇသူၸဝ်ႈႁေႃးလႄႈ ဢၼ်လိူဝ်ၶူင်သပွႆးၼႆႉ ပဵၼ်တေႇတၼႃႇ ၸွင်ႇၸႂ်ႈၶႃႈ။ ဢမ်ႇၵႂႃႇၶူပ်းၵၼ်ၶႃႈ၊ ၶူပ်းၵၼ်ၵေႃႈ သူပွင်ႇတြႃး ႁၼ်ပဵၼ်လူး သွင်ဢၢႆႈလႅၵ်ႈလၢႆႈ ဢမ်ႇလႅၵ်ႈလၢႆႈ၊ မၢင်ၵေႃႉၵေႃႈ တေႁၼ် မၢင်ၵေႃႉၵေႃႈ ပႆႁၼ်။ ဝႆႉဢၼ်ၼႆႉတႄႉ တေၶိုၼ်ႈၸၼ်ႉပၼ်ၼေႃႈ လၢႆးတူၺ်း ဝိပသၼႃႇၼႆႉ မီးသွင်မဵဝ်း။ ၵေႃႉတေၸႃႉတႄႉ တေႁဵတ်းႁိုဝ်တူၺ်းပဵၼ်လူႉ၊ ၼမ်ႇပၢတ်ႈသွင် တေႁဵတ်းတူၺ်း၊ ၼမ်ႇပၢတ်ႈသၢမ် တေႁဵတ်းတူၺ်း၊ ၸၼ်ႉၼၼ်ႉၸၼ်ႉၼႆႉ မၼ်းမီးၶႃႈဢေႃႈ ၼေႃႈ။ တူဝ်ၼႆႉ ပဵၼ်ၸဵပ်းၶိုၼ်ႈမူၺ်ႉၸႅင်ႈၼႅင်ႈၼႃႇ ၸိူဝ်းၼႆႉတႄႉ ပွင်ႇဢဝ်ၶႃႈၼေႃႈ၊ ၸွင်ႇပွင်ႇၶႃႈ၊ ပွင်ႇဢေႃႈ။ ၸွင်ႇဝႃႈ တူဝ်ၼႆႉ မီးသၽေႃးတြႃးလႅၵ်ႈလၢႆႈ၊ သၽေႃးတြႃးၶၢႆႉပိူင် ၸုတုမ် ပဵၼ်လူႉ ၼႆႉပဵၼ် ရူႇပၶၼ်ႇထႃႇ တူဝ်ယုပ်ႈတြႃးၶႃႈ။ တူဝ်ၼႆႉ မၼ်းၸႂ်ႈဢၼ်ၼင်ႈတုၵ်းသုၵ်းဝႆႉၼႆႉၼႃႇ၊ ဢၼ်ပေႃႇမႃးလိူဝ်တူဝ်ၼႆႉ ပဵၼ်ယုပ်ႈတြႃး ပရမတ်ႉတူဝ် ပရမတ်ႉယုပ်ႈတြႃးၶႃႈဢေႃႈ။ ပွင်ႇဢဝ်ၶႃႈႁႃႉ။ မိူဝ်ႈၶႃႈမႃးတူဝ်ၼႆႉ ဢၼ်ၼင်ႈတုၵ်းသုၵ်းဝႆႉၼႆႉ တေၵဝ်းထႅင်ႈဢႃႈ၊ ယႃႇပေၵဝ်းၶႃႈၼႃႇ။ သၢင်ႈလင်ၼႆႉ မိူဝ်ႈဝႃးၵေႃႈသၢင်ႈလင် မိူဝ်ႈၼႆႉၵေႃႈသၢင်ႈလင်ၶႃႈ ၸွင်ႇပွင်ႇၶႃႈ။ ၼႆႉဝေႇတၼႃႇ ဝေႇတၼႃႇၼႆႉ ပဵၼ်ဝေႇတၼႃႇၶၼ်ႇထႃႇမၼ်းပဵၼ်သင် ဢေႃႈ မၼ်းၼႆႉယိၼ်းဢမ်ႇပေႃးလီဢေႈၼႆ ဝႃႈၶႃႈႁႃႉ။ ဢမ်ႇပေႃးလီၼႆ ပဵၼ်တုၵ်ႉၶဝေႇတၼႃႇၶႃႈဢေႃႈ။ ဝေႇတၼႃႇၼႆႉ မၼ်းၶၢမ်ႇၸႃႉ မၼ်းႁဵတ်းၵၢၼ်မၼ်းၶႃႈဢေႃႈ။ မၼ်းသမ်ႉဢီႈသင် ဢေႃႈ ဢၼ်ၼႆႉၸဵပ်းဢိူဝ်ႈၼႆ ၸဵပ်းဢိူဝ်ႈၼႆ တေပဵၼ်ဝေႇတၼႃႇႁင်ၶႃႈၼႃႇ။ တုၵ်ႉၶဝေႇတၼႃႇ ဝေႇတၼႃႇၶၢမ်ႇၸႃႉၶႃႈဢေႃႈ။ ၸွင်ႇပွင်ႇၸႂ်ၶႃႈ။ ဝေႇတၼႃႇၼႆႉ မၼ်းပဵၼ်ၸေႇတသိၵ်ႈၶႃႈ ၸေႇတသိၵ်ႈ မၼ်းပဵၼ်ၼၢမ်ႇတြႃးၶႃႈဢေႃႈ ၼေႃႈ။ ဢေႃႈ မိူၼ်ၼႆ ဢေႃႈ ဢၼ်ၼႆႉပဵၼ်ၼိူဝ်တူဝ်ယေႃးၵီႇၶဝ် ၶျၢမ်းသႃႇပေႃႇဢမ်ႇပေႃႇ တေႃႈလဵဝ် ဢမ်ႇပေႃႇၶႃႈၼေႃႈ။ ဢၼ်ၼႆႉတႄႉ ၵေႃႉႁဵတ်းၵၢၼ် ၵႆႉႁဵတ်းၵၢၼ်တႄႉ မၼ်းတေပေႃႇ မၼ်းၸဵပ်း။ ၼႆႉပဵၼ်သုၶဝေႇတၼႃႇ။ တေႃႈလဵဝ် ၸႃႉႁႃမႃးၽိုၵ်းႁဵတ်းၵၢၼ်ၼႆႉတႄႉ မၼ်းတေပေႃႇႁၢင်ႈ မၼ်းတေပေႃႇတုၵ်ႉၶဝေႇတၼႃႇဝႆႉၶႃႈ။ ၵဝ်ႁူႉၵေႃႈ မၼ်းၼင်ႇဢေႇ ၶၼ်ၸႂ်ၵျႃႉ ၸွင်ႇၸႂ်ႈၶႃႈ။ ဝေႇတၼႃႇၶၢမ်ႇၸႃႉၶႃႈဢေႃႈ ၸွင်ႇၸႂ်ႈၶႃႈ။ ၸဵပ်းၶိုၼ်ႈ မူၺ်ႇၸႅၼ်ႇ ၼဵၵ်းၼႃ ၸိူဝ်းၼႆႉ ပေႃႇဢမ်ႇပေႃႇ။ၸိူဝ်းၼႆႉပဵၼ်တုၵ်ႉၶဝေႇတၼႃႇ ဝေႇတၼႃႇၶၢမ်ႇၸႃႉၶႃႈ။ ဢေႃႈ ၸဵပ်းဢိူဝ်ႈ ၶၼ်ၸႂ်ၵျႃႉၼေႃႈ ၵူၼ်းဢိူဝ်ႈ ၶၼ်ၸႂ်ၵျႃႉ ဝေႇတၼႃႇၶၢမ်ႇၸႃႉၶႃႈ။ ဢေႃႈ ၸွင်ႇပွင်ႇၶႃႈႁိုဝ်။ ၼႆႉပဵၼ်ၵၢၼ်လႂ်ၵၢၼ်ၼႆႉၶႃႈ။ ဝေႇတၼႃႇၼႆႉပဵၼ် ၽွႆႉၶၼ်ႇထႃႇၼႆႉပဵၼ် ဝေႇတၼၶၼ်ႇထႃႇဝႃႈ။ ၼႆႉပဵၼ်သဵၼ်ႈၺႃႉၶၼ်ႇထႃႇ သဵၼ်ႈၺႃႉၶၼ်ႇထႃႇၼႆႉ ၸႂ်မၢတ်ႈၸႂ်တွင်း ပဵၼ်လၢႆးၼွၵ်ႈလေႃးၵႃႉတႄႉ ဢေႃႈ ဢၼ်ၼႆႉပဵၼ်ဢၼ်ၶဵဝ် ၼႆႉပဵၼ်ဢၼ်လႅင် ၼႆႉပဵၼ်ဢၼ်ၶၢဝ် မၢတ်ႈတွင်းၶႃႈဢေႃႈ။ ဢဝ်လဝ်ႈတြႃးႁဝ်းၼႆႉတႄႉ ဢေႃႈ ဢၼ်ၼႆႉပဵၼ်ဢီႈသင် ဢၼ်ၼႆႉပဵၼ်ၸဵပ်းဢိူဝ်ႈၼႆ မၢတ်ႈတွင်းၶႃႈႁႃႉ။ ၸႂ်မၢတ်ႈၸႂ်တွင်း သဵၼ်ႇၺႃႇၼေႃႈ၊ သဵၼ်ႇၺႃႇၼႆႉပဵၼ်ၸႂ်မၢတ်ႈၸႂ်တွင်းၶႃႈဢေႃႈ။ ၸဝ်ႈမီးၵူႈၵေႃႉၶႃႈ။ မၢတ်ႈတွင်းမိူဝ်းၼႃႇ ပေႃးၽူႈတေၶိုၼ်းထၢမ်မႃးၼႃႇ တြႃးၼႆႉ ၶဝ်ႈယၢမ်းတဵမ် 70 ဝၼ်းၼႆတႄႉ မိူဝ်ႈဝႃး ယႃႇပေဝႃႈ မိူဝ်ႈဝႃးသၢင်းၼၢင်းယဝ်ႉဢဝ်ၼႆ မိူဝ်ႈၼႆႉဢမ်ႇထၢမ် မၼ်းတေထၢမ်ၵႂႃႇတိၵ်းတိၵ်းၶႃႈ။ သုတ်းတီႈတြႃးထၢမ်တွပ်ႇၼႆႉၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ တေလႆႈႁဵတ်းသင် တေလႆႈတွင်း သဵၼ်ႇၺႃႇ ယေႃးၵီႇၶဝ် တေလႆႈမၢတ်ႈတွင်း ဢမ်ႇၸႂ်ႈၶႃႈႁႃႉ။ တေႃႈလဵဝ် မၢတ်ႈတွင်းၶႃႈ၊ မၢတ်ႈတွင်းၼႆႉပဵၼ်သဵၼ်ႇၺႃႇၶႃႈ၊ ၸႂ်မၢတ်ႈၸႂ်တွင်း။ ဢေႃႈ ဢၼ်ၼႆႉပဵၼ်ၸဵပ်းဢိူဝ်ႈ မၢတ်ႈတွင်းၶႃႈႁႃႉ။ ၼႆႉပဵၼ်ၵူၼ်ႈဢိူဝ်ႈ မၢတ်ႈတွင်းၶႃႈႁႃႉ။ ၼႆႉပဵၼ်ၵတ်းဢိူဝ်ႈ မၢတ်ႈတွင်းၶႃႈႁႃႉ။ မၢတ်ႈတွင်းၼႆႉပဵၼ်သဵၼ်ႇၺႃႇ၊ သဵၼ်ႇၺႃႇၼႆႉပဵၼ်ၸႂ်မၢတ်ႈၸႂ်တွင်း ၸွင်ႇၸႂ်ႈၶႃႈ။ ၼႆႉပဵၼ် သင်ႇၶႃႇရၶၼ်ႇထႃႇၼႆႉပဵၼ် ၸၢၵ်ႈတိုၵ်းသူၼ်းၼေႃႈ။ ဢေႃႈ တႃႇဢီႈသင် တႃႇၵႂႃႇႁူႉႁၼ် ၸဵပ်းၼႆႉၶႃႈၼႃႇ မၼ်းသူၼ်းပၼ်ၶႃႈဢေႃႈ။ ႁူႉယဝ်ႉၵေႃႈ မၼ်းသမ်ႉၵေႃႈလူႉၵေႃႈၼေႃႈ၊ မၼ်းၵေႃႈတိုၵ်းသူၼ်းပၼ်ယဝ်ႉဢေႃႈ။ ဢေႃႈ ဢၼ်ၼႆႉပဵၼ်ၸဵပ်းဢိူဝ်ႈၼႆ ၺၢၼ်ႇယေႃးၵီႇၶဝ်ၼႆႉ လႆႈၵႂႃႇထူပ်းၸဵပ်းၼႆၶႃႈႁႃႉ၊ လႆႈထူပ်းၸဵပ်းၶႃႈဢေႃႈ။ ၼႆႉပဵၼ် သင်ႇၶႃႇရၶၼ်ႇထႃႇ သင်ႇၶႃႇရၶၼ်ႇထႃႇ မၼ်းတိုၵ်းသူၼ်းပၼ်ၶႃႈဢေႃႈၼေႃႈ။ တိုၵ်းသူၼ်းပၼ် တႃႇတေထူပ်းဢီႈသင် ထူပ်းၸဵပ်း ထူပ်းၵူၼ်ႈ ထူပ်းၶိုၼ်ႈ ထူပ်းမူၺ်ႈၼႆၶႃႈၼႃႇ။ ၼႆႉပဵၼ် သင်ႇၶႃႇရၶၼ်ႇထႃႇ ၸႂ်တိုၵ်းသူၼ်းဝႃႈ။ ၸိူဝ်းၼႆႉပဵၼ်သၢမ်ဢၼ် ၼႆႉပဵၼ် ၸေႇတသိၵ်ႈ။ ၼႆႉသမ်ႉပဵၼ်ၸႂ်လူင်၊ ၸႂ်လူင်ၼႆႉ တေႃႈလဵဝ် ၸဝ်ႈယေႃးၵီႇၶဝ် တူၺ်းၵႃႈလႂ် တူၺ်းတီႈၸႂ် ၼႆႉပဵၼ်ၸႂ်လူင်ၶႃႈဢေႃႈ။ ၸႂ်ႈၶႃႈႁႃႉ။ ပႂ်ႉတူၺ်းၵႃႈၼႆႉၼႆႉ ယေႃးၵီႇၶဝ် ပႂ်ႉတူၺ်းၼႆႉ ဢုပမႃႇ ၶႃၶိုၼ်ႈၼႆ ၵႃႈၼႆႉၵေႃႈ ဢမ်ႇႁၼ်ႁႃႉ၊ ႁၼ်ဢေႃႈ။ မၼ်းပဵၼ်ႁႃ တူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃးၼႆႉ ၶႃပိၺ်ႇၺႃႇလူင်ၼႆႉ မၼ်းႁၢႆယဝ်ႉသေ မၼ်းၵႂႃႇႁၼ်ၶိုၼ်ႈၵူၺ်းၶႃႈဢေႃႈ။ ၸင်ႇဝႃႈ ႁဝ်းတူၺ်းၵႃႈၼႆႉၼႆႉ တႃႇတီႈယေႃးၵီႇၶဝ် ထူပ်းပရမၢတ်ႈၼႆႉ ၸင်ႇဝႃႈ တူၺ်းတီႈၸႂ်ၶႃႈၼႃႈ။ ၸႂ်လူင်ၼႆႉ သီႇဢၼ်ၼႆႉ မၼ်းဢုပ်ႉပိူင်ႇၶႃႈဢေႃႈ။ မၼ်းပဵၼ်ၽူႈဢွၼ်ႁူဝ်ၶႃႈဢေႃႈ။ ၸိူဝ်းၼႆႉပဵၼ်တပႄးမၼ်းမူတ်းမူတ်းၵူၺ်း။ ၸႂ်လူင်ၼႆႉ ဢုပ်ႉပိူင်ႇမူတ်းမူတ်းၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸင်ႇဝႃႈ ၸဵပ်းၼႆ ဝေႇတၼႃႇၵေႃႈ ဢမ်ႇပႃးၶႃႈႁႃႉ။ ၶဝ်ပဵၼ်ဢီႈသင်ၶႃႈဢေႃႈ၊ ၶဝ်ပဵၼ်ၸုမ်းလဵဝ်ၶႃႈဢေႃႈ။ ၸဵပ်းၼႆ ႁႃႈဢၼ်ၼႆႉ မၼ်းပႃးမႃးၵမ်းလဵဝ်ဢေႃႈၶႃႈ။ ၸွင်ႇပွင်ႇၶႃႈႁိုဝ်။ ယႃႇပေဝႃႈ ၸဵပ်းၼႆ သီႇဢၼ် မီးၸဵပ်းၼႆ ဢၼ်ဢမ်ႇၸႂ်ႈၶႃႈဢေႃႈ။ တႃႇတေႁူႉၸဵပ်းၼႆ ၽႂ်သမ်ႉႁူႉၶႃႈၼႃႇ၊ ၸႂ်လူင်ၼၼ်ႉ လႆႈႁူႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဢေႃႈ ဢၼ်ၼႆႉပဵၼ်ၸဵပ်းဢိူဝ်ႈ၊ ဢၼ်ၼႆႉပဵၼ်ၶၼ်ၸႂ်ဢိူဝ်ႈ၊ ၸွင်ႇၸႂ်ႈၶႃႈ။ ဢေႃႈ ဢၼ်ၼႆႉမၼ်းမၢတ်ႈတွင်းဢိူဝ်ႈၼႆ ၸႂ်ႁူႉလူင်ၼႆႉ မၼ်းႁူႉၶႃႈဢေႃႈၼေႃႈ။ ဢေႃႈ ဢၼ်ၼႆႉမၼ်းတိုၵ်းသူၼ်းဢိူဝ်ႈၼႆ ၸႂ်ႁူႉလူင်ၼႆႉ မၼ်းဢုပ်ႉပိူင်ႇဝႆႉမူတ်းမူတ်း မၼ်းႁူႉမူတ်းမူတ်းၶႃႈဢေႃႈ။ ၸင်ႇဝႃႈ ဢၼ်သၢမ်ဢၼ်ၼႆႉ မၼ်းပဵၼ်ၸေႇတသိၵ်ႈ၊ ၼႆႉပဵၼ်ၸႂ်၊ ၼႆႉပဵၼ်တူဝ်၊ တူဝ်ၼႆႉပဵၼ်ရုပ်ႈၶႃႈဢေႃႈၼေႃႈ။ ၸင်ႇဝႃႈ မိူၼ်ၵၼ်ၶႃႈၼႆႉ၊ ၸွင်ႇမိူၼ်ၵၼ်ၶႃႈ။ ၸေႇတသိၵ်ႈၼႆႉ မၼ်းပဵၼ်ၸေႇတၼႃႇၶႃႈဢေႃႈၼေႃႈ။ တႆးႁဝ်းတႄႉဝႃႈ ၸေႇတၼႃႇ၊ ၽြႃးပဵၼ်ၸဝ်ႈႁေႃးဝႆႉၼႆႉတႄႉ ပဵၼ်ၸေႇတသိၵ်ႈ သၢမ်ဢၼ်။ ၼမ်တႄႉမၼ်းၼမ်ၶႃႈဢေႃႈ။ ၵူၺ်းသူႁဝ်းႁႃးၵေႃႈ ဢမ်ႇမေႃလိၵ်ႈ။ မိူဝ်ႈၵူႈသြႃႇတေႃႇဝႃႈ ပွင်ႇဝႆႉၶႃႈၼႆႉၵေႃႈ တႃႇတေလႆႈမၢၼ်ႇၺၢၼ်ႇၽူဝ်ႇၺၢၼ်ႇတႄႉ မၼ်းပဵၼ်ဢထေႃးၵပၢၼ်ႇယဝ်ႉဝႃႈ လႆႈယဝ်ႉဝႃႈၶႃႈၼႆႉ။ လႆႈႁူႉႁႃႈဢၼ်ၼႆႉၵေႃႈ မၼ်းလႆႈယဝ်ႉ။ ဢၼ်ၵႂၢင်ႈၵႂၢင်ႈၼႆႉတႄႉ သင်ႇၶႃႇၸဝ်ႈသွၼ်လိၵ်ႈ ၸွင်ႇတေမေႃ။ သူႁဝ်းႁႃးၵေႃႈ ယႃႇပေဝႃႈ တေႃႈလဵဝ် ၸဝ်ႈမႃးၺႃးၵႃႈၶႃႈငႃႈဝႆႉ ဢမ်ႇၸႂ်ႈၶႃႈႁႃႉ။ ၸွင်ႇဝႃႈ တေဢဝ်ၵႂၢင်ႈၵႂၢင်ႈႁႃႉ ႁဝ်းတေႁဵတ်းၶႃႈၼႃႇ ႁဝ်းဢမ်ႇမေႃလူင် လူဝ်ႇၵႂႃႇပၢင်လူင်သွၼ်ၵူၺ်းၶႃႈ။ ၸွင်ႇပဵၼ်တီႈၵၼ် ဢမ်ႇၸႂ်ႈၶႃႈ။ မီးၶၢဝ်းယၢမ်းငဝ်ႈ ပိူၼ်ႈသွၼ်ႁဝ်းၵေႃႈ သွၼ်တေႃႈလဵဝ်ၵမ်း ႁဝ်းပေႃးလူဝ်ႇလိုမ်းဢႃႉ ဢမ်ႇၸႂ်ႈၶႃႈႁႃႉ။ ဢၼ်ၼႆႉ ဢဝ်ၵႅပ်ႈၵႅပ်ႈတႄႉ တွင်းဢူၵ်းၶႃႈယူႇ။ ၸေႇတသိၵ်ႈၼႆႉ ၸေႇတသိၵ်ႈၼႆႉ ပဵၼ်ၸေႇတၼႃႇၶႃႈဢေႃႈ။ ၸႂ်ၸေႇတၼႃႇၼေႃႈ။ ၸေႇတၼႃႇမီးလၢႆဢၼ် သၢမ်ဢၼ် ၼႆႉပဵၼ်ၸႂ်လူင် ၸွင်ႇၸႂ်ႈၶႃႈ။ ၽြႃးပဵၼ်ၸဝ်ႈဝႃႈ ၸေႇတၼႃႇၼႆႉပဵၼ်ၸေႇတသိၵ်ႈဝႃႈ၊ တူဝ်ၼႆႉပဵၼ်ရုပ်ႈဝႃႈ၊ ၼႆႉပဵၼ်ၸႂ်ဝႃႈ၊ ၼႆႉပဵၼ်ၸေႇတသိၵ်ႈဝႃႈ။ သိတ်ႉ ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ ပရမတ်ႉထတြႃးသီႇပႃး။ ၼိပ်ႉပၢၼ်ႇၵေႃႈ မီးၼိူဝ်တူဝ်ႁဝ်းၵူၺ်းၵေႃႈၶႃႈယဝ်ႉၼေႃႈ။ ၺၢၼ်ႇၵႄႇၶိုၼ်ႈမႃးၵေႃႈ ဢမ်ႇႁၼ်ႁႃႉ။ ၶၼ်ႇထႃႇသုတ်းၵေႃႈ ဢီႈသင်ပေႃႇ ၼိပ်ႉပၢၼ်ႇပေႃႇၼႆၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ သိတ်ႉ ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ ပရမတ်ႉထတြႃးသီႇပႃး မီးၵႃႈလႂ် မီးၼိူဝ်တူဝ်သူႁဝ်းႁႃးဝႆႉ။ ပုၵ်ႉၵူဝ်ႇႁဵတ်းတြႃး ၸွင်ႇတေႁူႉ၊ ပုၵ်ႉၵူဝ်ႇဢမ်ႇႁဵတ်းတြႃးတႄႉ ၵဝ် ဢမ်ႇၸႂ်ႈၶႃႈႁႃႉ။ ပုၵ်ႉၵူဝ်ႇဢမ်ႇႁဵတ်းတြႃးတႄႉ ၵဝ်ဝႆႉဢႃႉ ဢမ်ႇၸႂ်ႈၶႃႈႁႃႉ။ တူဝ်ၵဝ် ၸႂ်ၵဝ် ၵဝ်ႁူႉဢိူဝ်ႈ ၵဝ်ႁၼ်ဢိူဝ်ႈ။ ၶၼ်ၸႂ်ၼႆႉၵေႃႈ ႁၼ်တႄႉတႄႉ။ ဢဝ်ၶၼ်ၸႂ်ၼႆႉၵေႃႈ မႃးၵဝ်ႁၼ်တႄႉတႄႉ၊ ဢမ်ႇၸႂ်ႈဢဝ်ဝေႇတၼႃႇမႃးႁဵတ်းၵဝ်ၶႃႈႁႃႉ။ ၵဝ်ၼႆႉ ၵႂႃႇၵႃႈလႂ်၊ ၵႂႃႇလႂ်မေႃႈၶၢင်။ ၸွင်ႇၶႂ်ႈၵႂႃႇၶႃႈႁိုဝ်။ ၶႂ်ႈၵႂႃႇ။ ယုၵ်ႉသေႇတတိတ်ႉ ယုၵ်ႉသေႇတတိတ်ႉၼေႃႈ။ ၼႆႉပဵၼ်ၸႂ်ၼေႃႈ၊ ၸႂ် သေႇတသိၵ်ႈ တူဝ် ၼိပ်ႉပၢၼ်ႇ။ ဢဝ်ၽၢႆႇတႂ်ႈ ပဵၼ်ၽၢႆႇတႂ်ႈတႄႉ၊ ဢဝ်ၵႂၢမ်းတေႃႇၽြႃးပဵၼ်ၸဝ်ႈတႄႉ သိတ်ႉ သေႇတတိတ်ႉ ယုၵ်ႉ ၼိပ်ႉပၢၼ်ႇ။ ပရမတ်ႉထတြႃး လၢႆပႃး၊ သီႇပႃး၊ မီးသီႇပႃးၵူၺ်းၼႃႇ၊ ႁႃႈပႃးဢမ်ႇမီးၶႃႈၼေႃႈ။ မီးလၢႆပႃး၊ သီႇပႃး၊ သိတ်ႉ သေႇတတိတ်ႉ ယုၵ်ႉ ၼိပ်ႉပၢၼ်ႇ သီႇဢၼ်။ ပရမတ်ႉထတြႃး သီႇပႃး။ လႄႈ လေႃးၵၼႆႉ မီးသင်၊ မီးပရမတ်ႉထတြႃး သီႇပႃး။ လိူဝ်သေၼႆႉ မီးသင်ဝႃႈ ၽြႃးပဵၼ်ၸဝ်ႈႁေႃးဝႆႉ ၸဝ်ႈၸႂ်ႈၶႃႈ။ ၸဝ်ႈဝႃႈ ၶၼ်ႇထႃႇမီးလၢႆပႃး၊ ႁႃႈပႃး၊ တူဝ်မီးလၢႆပႃး၊ ၼိုင်ႈပႃး၊ မီးၼိုင်ႈပႃး ႁႂ်ႈမီးသွင်မဵဝ်း၊ သွင်မဵဝ်းၼႆႉ ပဵၼ်ဢီႈသင်၊ ပိၺ်ႇၺႃႇ ပရမတ်ႉ ၸွင်ႇၸႂ်ႈၶႃႈ။ ဢၼ်ၼင်ႈတူၵ်းသုမ်းၼႆႉ တင်ႈၸိုဝ်ႈဝႆႉ ဢမ်ႇၸႂ်ႈၶႃႈႁႃႉ။ ၵျွင်းၼႆ ဝႃႈမႃး ဢၼ်လႂ်ပဵၼ်ၵျွင်းဢႃႈ။ သဝ် မီးၸိုဝ်ႈမၼ်း ဢမ်ႇၸႂ်ႈၶႃႈႁႃႉ။ လဵၵ်း မီးၸိုဝ်ႈမၼ်း ဢမ်ႇၸႂ်ႈၶႃႈႁႃႉ။ မႅၼ်ႉၼႆႉ ၵႅတ်ႉ မီးၸိုဝ်ႈ ဢမ်ႇၸႂ်ႈၶႃႈႁႃႉ။ ၸုတုမ်ဝႆႉယဝ်ႉသေ ၸင်ႇဝႃႈပဵၼ်ၵျွင်း ၸွင်ႇၸႂ်ႈၶႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၵူၺ်းၶႃႈယဝ်ႉ။ ဢၼ်ပိၺ်ႇၺႃႇ တင်ႈၸိုဝ်ႈဝႆႉၼႆႉ ၵွၵ်းႁူဝ် မိူဝ်ႈဝႃးၵေႃႈ ၼႄၵႂႃႇ ဢမ်ႇၸႂ်ႈၶႃႈႁႃႉ။ ယိပ်းၼႄလႆႈ ဢမ်ႇၸႂ်ႈၶႃႈ။ ၼႆႉသမ်ႉပဵၼ်ဢီႈသင်ၶႃႈၼႃႇ။ ၸဝ်ႈယိပ်းၼႄလႆႈႁိုဝ်၊ ၼႄလႆႈဢေႃႈ။ ပိၺ်ႇၺႃႇၼႆႉ ၼႄလႆႈၶႃႈဢေႃႈ။ ၼမ်ႉၼၵ်းၵေႃႈမီး။ ၼႆႉၵေႃႈ ထိုဝ်ယဝ်ႉဝႄႈ ႁဵဝ်ႈတူၺ်းလူး။ ၵႃႈႁိုဝ်ၼႆႉ မီးၼိုင်ႈၸိတ်ႉႁႃႉ မီးၼိုင်ႈၸွႆႉႁႃႉ ႁဵဝ်ႈလႆႈလူး ဢမ်ႇၸႂ်ႈၶႃႈ။ ပရမတ်ႉတူဝ်ၸဵပ်း ၸဝ်ႈၼႄတူဝ်လႆႈ မီး မီးဢေႃႈ။ ဢၼ်ပရမတ်ႉၼႆႉ ၼႄတူဝ်လႆႈ မီး မီးတႄႉတႄႉ၊ ပရမတ်ႉၼႆႉ မီးတႄႉတႄႉ။ ဢၼ်ပိၺ်ႇၺႃႇၼႆႉတႄႉ တင်ႈၸိုဝ်ႈဝႆႉ ဢမ်ႇၸႂ်ႈၶႃႈႁႃႉ။ ၸွင်ႇဝႃႈ ၼႆႉတေဝႃႈ မႄႈၶဝ်ပိၺ်ႇၺႃႇၼၼ်ႇတီႇ တေဢဝ်ၼႆႉႁဵတ်း မႄႈၶဝ်ပိၺ်ႇၺႃႇၼၼ်ႇတီႇႁႃႉ၊ ဢမ်ႇၸႂ်ႈၵေႃႈ တေဢဝ်ၼႆႉႁႃႉ၊ တေဢဝ်ၼႆႉႁႃႉ၊ ဢၼ်ၼႆႉႁႃႉ ပိၺ်ႇၺႃႇၼၼ်ႇတီႇ၊ ၼႆႉႁႃႉ ပိၺ်ႇၺႃႇၼၼ်ႇတီႇ၊ ၼႆႉႁႃႉ ပိၺ်ႇၺႃႇၼၼ်ႇတီႇ၊ ႁႃတူၺ်းလူး။ ၸွင်ႇမီး၊ မီး။ ပိၺ်ႇၺႃႇလႄႈ ၸုတုမ်ဝႆႉ ပွင်ႇဢဝ်ၶႃႈႁႃႉ။ ပိၺ်ႇၺႃႇလႄႈ ပရမတ်ႉ ႁဝ်းလူဝ်ႇတႅၵ်ႇယႅၵ်ႈၶႃႈဢေႃႈ ၼေႃႈ။ ပွင်ႇဢဝ်ၶႃႈႁႃႉ။ ဢုပမႃႇ လုင်းမူၼ်းဝႃႈ မီးၵႃႈလႂ်လုင်းမူၼ်း၊ ၵွၵ်းႁူဝ်ႁႃႉလုင်းမူၼ်း၊ ႁႃႉ ႁူဝ်မၢၵ်ႇမၼ်းၶႃႈႁႃႉ၊ ဢူၵ်းမၼ်းၶႃႈႁႃႉ၊ ပူမၼ်းၶႃႈႁႃႉ၊ ဢမ်ႇၸႂ်ႈ။ တင်ႈၸိုဝ်ႈဝႆႉ ၸုတုမ်ယဝ်ႉသေ တင်ႈၸိုဝ်ႈဝႆႉ ပိၺ်ႇၺႃႇ ၼေႃႈ။ ပိၺ်ႇၺႃႇၼႆႉ တူၺ်းတြႃး ၸွင်ႇတူၺ်းလႆႈ၊ ဢမ်ႇတူၺ်းလႆႈ။ တေလႆႈတူၺ်းသင်၊ တေလႆႈတူၺ်းပရမတ်ႉ။ တူၺ်းပရမတ်ႉတႄႉ ၸႂ်ႈယဝ်ႉ။ ပိၺ်ႇၺႃႇၼႆႉ ပႅတ်ႈမၼ်း မၼ်းမီးဢသုင်ၼႆ ပႅတ်ႈ ၸွင်ႇပႅတ်ႈလႆႈႁိုဝ်၊ ပႅတ်ႈလႆႈ။ သူႁဝ်းႁႃးလႆႈဝႆႉယဝ်ႉ သဝ်းၶိုၼ်ႈၼိူဝ်ၵွႆးၵွႆး ၸႂ်ႈၶႃႈႁႃႉ။ ၸင်ႇဝႃႈ တေႃႈလဵဝ် မၼ်းမီးဢသုင်ၵေႃႈ ႁဝ်းႁူႉယဝ်ႉ။ ၸင်ႇၸႃႉ လုၵ်ႉမႃးၵေႃႈ လူဝ်ႇပွတ်ႈပၼ် လူဝ်ႇသီပၼ် ႁဵတ်းၶႃႈမၼ်းၼႆ ၸွင်ႇၸႂ်ႈၶႃႈ။ ဢေႃႈ တႃႇတေလဵင်ႉတွင်ႉၼႆ ပႃးပၢၼ်ႉဢွၼ်ႇၼႆ ၸႂ်ႈၶႃႈႁႃႉ။ ဢေႃႈ တႃႇတေၵိၼ်ၶဝ်ႈၼိုင်ႈတႃၵေႃႈ ၸွင်ႇငၢႆႈႁိုဝ်။ ငၢႆႈ။ ႁဝ်းယူႇၸွမ်း လၢဝ်ပွၵ်ႉလၢဝ်ယူႇ ယူႇႁိူၼ်းႁဝ်းၼႆႉ ဢူဝ်း ႁုင်ယဝ်ႉႁႄ ပဵၼ်မႄႈၸဝ်ႈႁိူၼ်းၵေႃႈ ၶႃပႆၶႂ်ႈၶႅင် ၸႂ်ႈၶႃႈႁႃႉ။ တႃႇၽႂ် တႃႇၽူဝ်ႁဝ်းလႆႈၵိၼ်လီလီ တႃႇလုၵ်ႈလၢင်းႁဝ်းလႆႈၵိၼ်လီလီ တႃႇလၢၼ်ႁဝ်းလႆႈၵိၼ်လီလီ ႁုင်မိူဝ်ႈမိူဝ်ႈၵႅင်ၵႅင်ၼႆႉ ႁိူဝ်ႉယဝ်ႉသေ ႁဝ်းၵေႃႈဢမ်ႇတွင်ႈမႆႈၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸွင်ႇႁဝ်းႁူႉႁိုဝ် ႁဝ်းဢမ်ႇႁူႉ ႁဝ်းပျေႃႇၶႃႈဢေႃႈ။ ၵွပ်ႈသင် ၵေႃႈဢမ်ႇႁူႉ ဢဝိၸ်ႉၸႃႇ ၶႂ်ႈႁႂ်ႈၽူဝ်ႁဝ်းၵိၼ်လီလီ တၼ်ႇႁႃႇ၊ ၶႂ်ႈႁႂ်ႈလုၵ်ႈႁဝ်းၵိၼ်လီလီ တၼ်ႇႁႃႇ၊ ၶႂ်ႈႁႂ်ႈလၢၼ်ႁဝ်းၵိၼ်လီလီ တၼ်ႇႁႃႇ။ ႁဝ်းႁဵတ်းၶႃႈတၼ်ႇႁႃႇ ႁဝ်းဢမ်ႇႁူႉ ႁဝ်းပျေႃႇၸွမ်း ဢီႈသင် ဢဝိၸ်ႉၸႃႇတၼ်ႇႁႃႇၶႃႈဢေႃႈ။ တေႃႈလဵဝ် ႁဝ်းမႃးဢႃးထုၵ်ႇတြႃးတူၺ်းလူး ဝေႇယႃႇဝတ်ႉသၶဝ် မိူဝ်ႈမိူဝ်ႈၵႅင်ၵႅင်ယဝ်ႉဢေႃႈ ဢမ်ႇၸႂ်ႈၶႃႈႁႃႉ။ ဢၼ်ဢီႈသင် ပႃးပၢၼ်ႉဢွၼ်ႇ ယႃႇပေဝႃႈ ဢူဝ်း ႁဝ်းပဵၼ်ၵူၼ်းယွၼ်းႁႃႉ မၼ်းၸႂ်ႈၶႃႈ။ မိူင်းပိူၼ်ႈၵေႃႈ ပိူၼ်ႈႁဵတ်းၼႆၶႃႈဢေႃႈ ဢမ်ႇၸႂ်ႈၶႃႈႁႃႉ။ တၢၼ်ႇၸီႇယႄႇ ၶႂ်ႈၵိၼ်ၵႃႈႁိုဝ်သႂ်ႇ ႁဝ်းသႂ်ႇယဝ်ႉၵေႃႈ ႁဝ်းလူဝ်ႇၵိၼ်မူတ်းမူတ်းၶႃႈဢေႃႈ။ ပဵၼ်ႁဝ်းၶႃႈ ၶဝ်ၵႂႃႇၶဝ်ႈဢုၵူဝ်ႇဢိင်ႇၵႃႇၼႆႉ ၸႃႉပၢၼ်ၼႆႉ ပႃးၵႂႃႇယဝ်ႉသေ ႁဝ်းၵိၼ်မူတ်းၼႆႉ မိူၼ်ႁၢင်ႈ မိူၼ်မႃလႅၼ်ႈဝႆႉလီလီဢႃႈ ၶဝ်ႈမဵတ်ႉ ၶဝ်ႈၼိုင်ႈမဵတ်ႉၵေႃႈ ဢမ်ႇပၼ်ၵိုတ်းၶႃႈ။ ၵူဝ်ပိူၼ်ႈဝႃႈႁဝ်းၼႆႉၼႃႇ ဢမ်ႇၸႂ်ႈၶႃႈႁႃႉ။ ဢူဝ်း ၵႂႃႇမႃး ဝႃႈလႆႈလူး ၵႂႃႇမႃး ပီႈၼွင်ႉမၢၼ်ႈၶဝ်ၼႆႉ ပိူၼ်ႈႁပ်ႉမေႃသႄႉၼႄးၼႃႇ ၸီႉသၢင်ႇ ၵူဝ်ဢဝ်လႄႈ မၼ်းသၢဝ်း ၶူးပီႈတေႃႉၼႆ ႁဝ်းၵူဝ်ပိူၼ်ႈဝႃႈႁဝ်းၼႆႉၼႃႇ ၸင်ႇဝႃႈ ၸိၼ်ႁဝ်းမူတ်းမူတ်း ၶဝ်ႈမဵတ်ႉ ၶဝ်ႈၼိုင်ႈမဵတ်ႉၵေႃႈ ဢမ်ႇပၼ်ၵိုတ်းၶႃႈ။ ၸိၼ်ၸႃးတူၺ်းလႄႈ ၸင်ႇဝႃႈ ႁဝ်းသဵင်ႈၼႆၵႃႈႁိုဝ် ႁဝ်းဢဝ် ဢမ်ႇပေႃး ဝေႇယႃႇဝသၶဝ်ၵေႃႈ ဢမ်ႇပႆႇၽဵဝ်ႈၶႃႈ။ ႁဝ်းၶိုၼ်းလုၵ်ႉဢဝ်လႆႈၶႃႈဢေႃႈ။ ၶဝ်ၵေႃႈႁဵတ်းၼႆဝႆႉ။ ႁဝ်းပႆႇဢိမ်ႇၸႃႉ ၶိုၼ်းလုၵ်ႉဢႄႇ ၶိုၼ်းသႂ်ႇ ၶႂ်ႈၸိၼ်ႁင်ၵေႃႈသႂ်ႇထႅင်ႈ။ ၶဝ်သဵင်ႈၼႆၼမ်ၼမ် သဵင်ႈၼႆတၢၼ်ႇၼႆႉၵေႃႈသႂ်ႇ ၸွင်ႇပဵၼ်ႁင်ၶႃႈၼႃႇ ဢမ်ႇၸႂ်ႈၶႃႈႁႃႉ။ ၵူၺ်းႁဝ်းသႂ်ႇယဝ်ႉ ႁဝ်းတေၸိၼ်ႁႂ်ႈမူတ်း ၸိၼ်ႁႂ်ႈမၼ်းသဵင်ႈၶႃႈ ဢမ်ႇၸႂ်ႈၶႃႈ။ ၼႆႉတႄႉမၼ်းပဵၼ်မိူင်းပိူၼ်ႈၵေႃႈ ပိူၼ်ႈႁဵတ်းႁႂ်ႈမီးသီးၵၢၼ်းၶႃႈဢေႃႈ။ ဢမ်ႇၸႂ်ႈဝႃႈ ဢလူဝ်းဝႃႈ ႁဝ်းတေၸိၼ်ၶဝ်ႈၼႆႉ တူဝ်ပႃးပၢၼ်ႉၼွင်ႉ ၼိူဝ်ၵႂႃႇဢီႈသင်ၼႃႇ ယႃႇပေဝႆႉၸႂ်မဵဝ်းၼႆႉလႃးလႃးၶႃႈၼႃႇ။ ပဵၼ်မိူင်းပိူၼ်ႈၼႆႉ မၼ်းပဵၼ်ႁၢင်ႈၽၢႆႇၵျၢမ်းမႃးယေး A ပူဝ်း B ပူဝ်း C ပူဝ်း မၼ်းၼမ်ၼႃႇ ၵၢပ်ႈတေႃႈလဵဝ်ၼႆႉ ဢမ်ႇၸႂ်ႈၶႃႈ။ ၶႃႈမႃးတူၺ်းဢေႃႈ ပဵၼ်ပၢၼ်ႉႁႃႉၼႆ ပဵၼ်ဢီႈသင် ပုင်ႇသၢၼ်ၶွႆႈႁႃႉၸႂ်ႈဢေႃႈၼႆ ၶႃႈၸူမ်းၵႂႃႇ ၶႃႈၵေႃႈဢမ်ႇၶႂ်ႈႁူမ်ႈပိူၼ်ႈၶႃႈလူး။ မၢင်ၵေႃႉႁႃႉ မႃးႁႅင်းဢဝ်သူပ်းၸေႃႉလူင်းသႂ်ႇၶဝ်ႈၵႂႃႇယဝ်ႉသေ ၶိုၼ်းမႃးတၵ်းၼႆ ပိူၼ်ႈၵေႃႈဢမ်ႇၶႂ်ႈၵိၼ်ၶႃႈ ၶႃႈဢမ်ႇၶႂ်ႈၵိၼ် လၢတ်ႈသိုဝ်ႈသိုဝ်ႈ ဢမ်ႇၸႂ်ႈၶႃႈ။ တေႃႈလဵဝ် ပိူၼ်ႈဢဝ်ပၢၼ်ႉပၼ်ႁဝ်းၼႆ မၼ်းလီတႄႉတႄႉၶႃႈဢေႃႈ။ ၸႃႉမႃးယေးႁဝ်းၵေႃႈလီ ဢမ်ႇၸႂ်ႈၶႃႈ။ ဢၼ်ၼႆႉတႄႉ တွင်းဝႆႉ ၸင်ႇဝႃႈ ပရမတ်ႉထတြႃးသီႇပႃး ႁူႉၶႃႈ။ ဢွၼ်ၵၼ်လူတူၺ်းလူး သဵတ်ႈ သေႇတတိ ရုပ်ႈ ၼိပ်ႉပၢၼ်ႇ။ သဵတ်ႈ သေႇတတိ ရုပ်ႈ ၼိပ်ႉပၢၼ်ႇ။ သဵတ်ႈၼႆႉပဵၼ်ၸႂ် ၸႂ် သေႇတၼႃႇ တူဝ် ၼိပ်ႉပၢၼ်ႇ ပွင်ႇဢဝ်ၶႃႈႁႃႉ။ ၶိုၼ်းလူထႅင်ႈၽၢႆႇတႆးၶႃႈလူး။ ၸႂ် သေႇတၼႃႇ တူဝ် ၼိပ်ႉပၢၼ်ႇ ၸိူဝ်းၼႆႉပဵၼ် ပရမတ်ႉထတြႃးသီႇပႃး။ သေႇတၼႃႇၵေႃႈ ႁူႉၶႃႈႁႃႉ။ ၸႂ်ၼႆႉ ၼၵူဝ်မူႇလၼႆႉ မၼ်းၽိုတ်ႇၸိုင်ႈၶဝ်သႂ်ၶႃႈဢေႃႈ။ ၵွပ်ႈသေႇတၼႃႇၼႆႉ မႃးယွမ်ႉသီၶႃႈၼႃႇ။ ၸွင်ႇၸႂ်ႈၶႃႈ။ ၸႂ်ၼႆႉတႄႉ ၽိုတ်ႇၸိုင်ႈၶဝ်သႂ်ၶႃႈဢေႃႈ။ ၸႂ်မၼ်းၼႆႉ လမ်ၵႂႃႇၼႆ သၢမ်ဢၼ်ၼႆႉ ယွမ်ႉသီမၼ်းၼေႃႈ။ ၸႂ်ယူႇလီလီၼႆႉတႄႉ မိူၼ်ၼႆႉ ၶူဝ်းၶဝ်မဵဝ်းၼႆႉဢႃႉ ၽိုတ်ႇၽိုတ်ႇၶဝ်ၶဝ်။ ၵမ်းမႃး သေႇတၼႃႇသၢမ်ဢၼ်ၼႆႉ မႃးယွမ်ႉသီယဝ်ႉၵေႃႈ ၶႂ်ႈလႅင်ၵေႃႈလႅင် ၶႂ်ႈၶွင်ႇၵေႃႈၶွင်ႇ ၶႂ်ႈလမ်ၵေႃႈ မၼ်းတေလမ်ၵႂႃႇ။ သၢမ်ဢၼ်ၼႆႉ ယွမ်ႉသီမၼ်းၶႃႈဢေႃႈၼေႃႈ။ ၼႆႉတႄႉ ယေႃးၵီႇၶဝ် တွင်းဝႆႉ ဢမ်ႇႁဵတ်းၼႆတွင်းၵေႃႈ ႁဝ်းသမ်ႉတေႁဵတ်းဢထုၵ်ႉၶႃႈၼႃႇ။ ဢထုၵ်ႉၵေႃႈ ၸဵပ်းၵေႃႈၸဵပ်းယဝ်ႉ ၶိုၼ်ႈၵေႃႈၶိုၼ်ႈယဝ်ႉ မူၺ်ႈၵေႃႈမူၺ်ႈယဝ်ႉၼႆ ၸွင်ႇပႃးၺၢၼ်ႇၶႃႈ။ ဢမ်ႇၺၢၼ်ႇ။ မိူဝ်ႈၵႆႈၼႆႉ မႄႈၶဝ်သမ်ႉၸႂ်ႉႁဝ်းတူၺ်းၸဵပ်းၵေႃႈ တေလႆႈမၢတ်ႈတူဝ်သူၼႆ တေဝႃႈၼေႃႈ။ ႁဝ်းယေႃးၵီႇၶဝ် ဢၼ်လႂ်ပဵၼ်တူဝ် ဢၼ်လႂ်ပဵၼ်ၸႂ်ၼႆၶႃႈၼႃႇ။ ယဝ်ႉယဝ်ႉသေ ၶိုၼ်ႈယဝ်ႉၼႆ ဢၼ်ၼႆႉတွင်းလီယဝ်ႉဢေႃႈ။ ဢၼ်လႂ်ပဵၼ်တူဝ် ဢၼ်လႂ်ပဵၼ်ၸႂ် ႁူႉယဝ်ႉၼႆ တေၶိုၼ်ႈဢဝ် ဢၼိၸ်ႉၸ ပဵၼ်လု လႆႈတူၺ်း ဢၼိၸ်ႉၸ လႆႈတူၺ်းပဵၼ်လု။ ဢၼိၸ်ႉၸ ယဝ်ႉၵေႃႈ တုၵ်ႉၶ ဢၼတ်ႉတ လၵ်ႉၶၼႃႇ ယႂ်ႇသၢမ်ပိူင်ၼႆႉ ယေႃးၵီႇၶဝ် တေလႆႈႁူႉတႅတ်ႈတႅတ်ႈလႅင်းလႅင်း။ ႁဝ်းဢမ်ႇႁူႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ၵူႈပွၵ်ႈၼႆႉ ႁဝ်းႁဵတ်း ႁဝ်းၼမ်ႉမၢၵ်ႇၵူၺ်း ဢမ်ႇၸႂ်ႈၶႃႈႁႃႉ။ ဢၵျွင်းဝႃႈ ဢၼိၸ်ႉၸ တုၵ်ႉၶ ၼႆႉ ပဵၼ်တူဝ်ၸႂ်ၵူၺ်းၶႃႈဢေႃႈ။ ၶၼ်ႇထႃႇႁႃႈပႃးၼႆႉၵူၺ်းၶႃႈ။ ၸွင်ႇပွင်ႇၶႃႈ။ ပွင်ႇဝႃႈ ၶၼ်ႇထႃႇမီးလၢႆပႃး ႁႃႈပႃး ၶျုပ်ႉဢဝ် မီးဢီႈသင်ၶႃႈၼႃႇ။ ၸွင်ႇဝႃႈ သီႇဢၼ်ၼႆႉ ၼေႃႈ သီႇဢၼ်ၼႆႉ ၶဝ်ပဵၼ်ၶိူဝ်းလဵဝ်ၵူၺ်းၶႃႈ။ ၸွင်ႇၸႂ်ႈၶႃႈ။ ပဵၼ်ဢၼ်လဵဝ်ၵူၺ်းၶႃႈဢေႃႈ။ ပဵၼ်ၼၢမ်ႇတြႃးၵူၺ်းၶႃႈၼႃႇ။ ပဵၼ်ၸႂ်ၵူၺ်းၶႃႈၼႃႇ။ ၸွင်ႇၸႂ်ႈၶႃႈ။ ၸွင်ႇဝႃႈ မိူၼ်ၵၼ်ႁိုဝ် သီၶဝ်ၼႆႉ မိူၼ်ၵၼ်ၵေႃႈ ဝေ ၼႆႉပဵၼ် ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ မီးတူဝ် ၸႂ် ၸွင်ႇၸႂ်ႈၶႃႈ။ မီးဢီႈသင် မီးတူဝ်လႄႈၸႂ်။ လိူဝ်ႁဵတ်းၼႆ ၶႂ်ႈမီးဢီႈသင်ၶႃႈၼႃႇ။ တူဝ်ၵဝ်ႁႃႉ တူဝ်ၵဝ်ႁႃႉ ၸႂ်ၵဝ်ႁႃႉ။ မႂ်းပႆႇႁူႉၸႂ်ၵဝ်ႁႃႉၼႆ တေဝႃႈထႅင်ႈႁိုဝ်။ ၵမ်းမႃးၵေႃႈ တေၼွၵ်ႈပၼ်ဝႃႈ မႂ်းပႆႇႁူႉၸႂ်ၵဝ်ႁႃႉ ၵေႃႈတေငႅၼ်းၶေႃးမႂ်းၼႆ တေႃးသလူင်ဢွၵ်ႇမႃး ၸွင်ႇၸႂ်ႈၶႃႈ။ ၸွင်ႇဝႃႈ လိူဝ်ႁႄတူဝ်ၸႂ်ၼႆႉ မီးႁၢင်ႈ ၸႂ်မၼ်းမီးတၢင်းႁူႉ ၼေႃႈ။ တူဝ်မၼ်းမီးၵၢၼ်ႁၢင်ႈ ၵၢၼ်ၽွၵ်ႈပႅၼ်ႇ ၸွင်ႇၸႂ်ႈၶႃႈ။ တူဝ်ၼႆႉမီးၵၢၼ်ႁၢင်ႈ ၵၢၼ်ၽွၵ်ႈပႅၼ်ႇ မၼ်းပဵၼ်ႁၢင်ႈၽွၵ်ႈပႅၼ်ႇၶႃႈၼႃႇ။ မၼ်းၽွၵ်ႈပႅၼ်ႇၼႆႉ မၼ်းသင်ၶတ်းဝႆႉၶႃႈဢေႃႈ။ သင်ၶတ်းဝႆႉၼႆႉ ပဵၼ်ဢီႈသင်ၶႃႈၼႃႇ။ မီးဢၼ်မႆႈၵေႃႈ မီးဢၼ်ၵတ်း၊ မီးတူင်ႉၵေႃႈ မီးၼိမ် ၸွင်ႇၸႂ်ႈၶႃႈ။ မီးဢၼ်ယၢမ်းၵေႃႈ မီးဢၼ်ႁႅင်ႈ ၸွင်ႇၸႂ်ႈၶႃႈ။ မီးဢၼ်ၵႅၼ်ႇၵေႃႈ မီးဢၼ်ဢူၼ်ႈ။ လုင်းမူၼ်းၼႃႇ ဢဝ်ထူင်ၶႃႈပၼ်ဢီးၼူး သီမၼ်းတဵမ်ဢေႃႈ။ တူဝ်လႄႈၸႂ်ၼေႃႈ။ တူဝ်မီးသၽေႃးတြႃး ၽွၵ်ႈပႅင်ႇ၊ တူဝ်ၼႆႉမီးသၽေႃးတြႃးႁၢင်ႈ သၽေႃးတြႃးၽွၵ်ႈပႅင်ႇၼေႃႈ။ ၵွပ်ႈသင်ၽွၵ်ႈပႅင်ႇၶႃႈၼႃႇ၊ မၼ်းသင်ႇၶတ်းဝႆႉ ၸွင်ႇၸႂ်ႈၶႃႈ။ ၵွပ်ႈႁၢင်ႈ ပထဝီ ၸွင်ႇၸႂ်ႈၶႃႈ၊ တေႇၸေႃး ၸႂ်ႈၼႃႇဝႃႈၼႆၼေႃႈ။ လႄႈတူဝ်ႁဝ်း ၶျုပ်ႈဢဝ်ၼႆႉ မီးဢီႈသင်၊ မီးၶၼ်ႇထႃႇႁႃႈပႃး ၸွင်ႇၸႂ်ႈၶႃႈ။ မီးလၢႆပႃး၊ ၶၼ်ႇထႃႇႁႃႈပႃး။ ၶၼ်ႇထႃႇႁႃႈပႃးၼႆႉ ဢမ်ႇတွင်းၵေႃႈ မီးတူဝ်လႄႈၸႂ် ၸွင်ႇၸႂ်ႈၶႃႈ။ မီးဢီႈသင်၊ မီးတူဝ်လႄႈၸႂ်။ လိူဝ်ႁႄႈၼႆႉ မီးသင်ၶႃႈၼႃႇ။ လိူဝ်ႁႄႈၼႆႉ မီးၵေႃႈ တူဝ်ၵဝ် ၸႂ်ၵဝ်။ ၵဝ်ၼႆႉပဵၼ်ဢီႈသင်၊ တိတ်ႉထိ၊ တၵ်ႉၵႃႇယတိတ်ႉထိ ၸွင်ႇၸႂ်ႈၶႃႈ။ တၵ်ႉၵႃႇယတိတ်ႉထိၼႆႉ ဢွၼ်ၵႂႃႇၵႃႈလႂ်။ ငရၢႆးမေႃႈၶၢင်လူင် ဝၼ်းလွတ်ႈမၼ်းမီး 60,000 ပီ ၸွင်ႇၸႂ်ႈၶႃႈ။ ၵဝ်ၼႆႉပဵၼ်ဢီႈသင်၊ တိတ်ႉထိ။ တိတ်ႉထိၼႆႉ တေဢွၼ်ၵႂႃႇၵႃႈလႂ်၊ ဢွၼ်ၵႂႃႇဢပႄႇငရၢႆး၊ ဢွၼ်ၵႂႃႇလႂ်မေႃႈၶၢင်လူင်၊ ဝၼ်းပူၼ်ႉၼႆႉဢမ်ႇမီး။ တေလႆႈၵႂႃႇတူၵ်းၵႃႈ 60,000 ပီဝႃႈ ၸွင်ႇၶႂ်ႈၵႂႃႇၶႃႈ။ ၶႂ်ႈၵႂႃႇၵေႃႈ ၸွင်ႇၸႂ်ႈတူဝ်ၵဝ်။ ၸဵမ်မႃးၵေႃႈ မၼ်းတႄႉဝႃႈ ႁႅင်းပဵၼ်လူးဝႃႈ ၵဝ်တမ်းႁၼ်ၼႃႇ ၵဝ်ၼႆႉၸဵပ်းပဵၼ်ၸႂ်ၼႃႇ။ ယေႃးၵီႇမၢင်ၵေႃႉၼႆႉ ၼင်ႇႁိုဝ် ႁဵတ်းၵၢၼ်ၼႆႉ ၸွင်ႇၸႂ်ႈၶႃႈ။ ယေႃးၵီႇမႂ်ႇၼႆႉ တေဝႃႈထႅင်ႈႁိုဝ် ၸဵပ်းမႃးဢီႈသင် ဢေႃႈ တူဝ်ၽွၵ်ႈပႅၼ်ႇ တူဝ်လႅၵ်ႈလၢႆႈ ဢိူဝ်ႈ ၼႆ မၼ်းၸႂ်ႈၵဝ် ဢမ်ႇၸႂ်ႈၶႃႈႁႃႉ။ မၼ်းပႃးၵဝ် ဢၼ်လႆႈၸဵပ်းၼႆႉၵေႃႈ ဢၼ်ပႃးၵဝ် လႄႈၵဝ်ၼႆႉၵေႃႈ ဢၼ်မီးၸဵပ်း ဢမ်ႇၸႂ်ႈၶႃႈႁႃႉ။ လႆႈၸဵပ်းၼႆႉ ဢၼ်ပႃးၵဝ် ၼႂ်းၵဝ်ၼႆႉ ဢၼ်မီးၸဵပ်း တွင်းဝႆႉ ၵႂၢမ်းသွင်ၶေႃႈၼႆႉ ၸွင်ႇၸႂ်ႈၶႃႈ။ ၸဵပ်းမႃး ၸွင်ႇတေပႃးၵဝ်ထႅင်ႈႁိုဝ်။ ၵဝ်ဢမ်ႇၶၢမ်ႇလႆႈယဝ်ႉ ၼႆႁႃႉ။ ၵဝ်ဢမ်ႇၶၢမ်ႇလႆႈယဝ်ႉ။ ၵဝ်သမ်ႉပဵၼ်တိတ်ႉထိ ၵဝ်ဢမ်ႇၶၢမ်ႇလႆႈယဝ်ႉ သမ်ႉဢဝ်ဝေႇတၼႃႇႁဵတ်းၵဝ် ၸွႆႈတေႃႇမူႇလႃႉ ၵႂႃႇလွႆးလွႆးလႄႈ ဢဝ်မေႃႈၶၢင် ယႃႇပေႁွင်ႉႁဝ်း ႁဝ်းတေဢမ်ႇၵႂႃႇၸွမ်းၼႃႇ။ ၸွင်ႇၸႂ်ႈၶႃႈ။ ၸွင်ႇတေႁႂ်ႈပႃးၵဝ်ထႅင်ႈႁိုဝ်။ ယႃႇပေႁႂ်ႈမၼ်းပႃး ၸွင်ႇဝႃႈ တူဝ်မၼ်းမီးသၽေႃးတြႃးၽွၵ်ႈပႅၼ်ႇ ပဵၼ်သင်ၽွၵ်ႈပႅၼ်ႇၶႃႈၼႃႇ။ မၼ်းသင်ၶတ်းဝႆႉၶႃႈဢေႃႈ။ ဢမ်ႇၸႂ်ႈၶႃႈႁႃႉ။ ပထဝီ တေႃႈလဵဝ် ယေႃးၵီႇၶဝ်ၼင်ႈၼႆႉၼေႃႈ ဢဝ်ၺၢၼ်ႇႁဝ်းတူၺ်းလူင်းၵႂႃႇလူး။ မၼ်းၵႅၼ်ႇဝႆႉႁႃႉ မၼ်းဢူၼ်ႈဝႆႉႁႃႉ တီႈၼင်ႈယေႃးၵီႇၶဝ်ၼႆႉ ၵႅၼ်ႇဝႆႉ ထၢတ်ႈလိၼ်။ မိူဝ်ႈတႄႇၸၢၼ်းၼင်ႈတႄႉ ဢူၼ်ႈဢေႃႈ ၸႂ်ႈႁိုဝ်။ ႁိုင်မႃး ႁိုင်မႃး ၵႅၼ်ႇမႃး ၵႅၼ်ႇမႃး ၵႅၼ်ႇမႃးယဝ်ႉဢေႈ မႆႈမႃး ဢမ်ႇၸႂ်ႈႁႃႉ။ မိူဝ်ႈတႄႇၸၢၼ်းဢမ်ႇမႆႈၶႃႈၼေႃႈ။ မိူဝ်ႈတႄႇၸၢၼ်းၼင်ႈၼႆႉ ဢူၼ်ႈဢူၼ်ႈဢွၼ်ႇဢွၼ်ႇဝႆႉတီႈၼင်ႈယေႃးၵီႇၶဝ် ဢမ်ႇၸႂ်ႈၶႃႈႁႃႉ။ မိူဝ်ႈတႄႇၸၢၼ်းၶႃႈၼင်ႈတြႃးၼႆႉ ၵွပ်ႈၶႃႈၼႆႉ ယႂ်ႇတၢၼ်ႇၼႆႉ သြႃႇၸဝ်ႈႁဝ်းသမ်ႉ ၶဝ်ၶႃႈသမ်ႉယူႇလွႆသႅင်ၼႆႉၶႃႈၼႃႇ။ ၼၢႆးၶဝ်ဢႃႈ သြႃႇလႄႇလႄႈ ပႃးတႄႉ သူလူဝ်ႇသျိၼ်း ဢလူဝ်း ၸွင်ႇႁဝ်းၼႆႉ ၶႅၵ်ႇၶႂ်ႈမႃးၵႃႈႁိုဝ်ၵေႃႈလီ ယေႃးၵီႇမႃးၵႃႈၵေႃႈလီ ၽႃႈႁူမ်ႇၽႃႈၵွပ်ႇၸိူဝ်းၼႆႉ မၼ်းၼမ်ၼႃႇ ၵွင်လူင်ၶႃႈၼႃႇၼေႃႈ ပႆၶႂ်ႈတၢင်ႇၶၼ်ၼႆႉၼေႃႈ ၵွၼ်ႇၼင်ႈလိူဝ်ၼႆႉလူးဢႃႈ ၸႂ်ႈၶႃႈ ၵွၼ်ႇၼင်ႈတူၺ်းလူး ၸွင်ႇၸဵပ်း ဢမ်ႇၸဵပ်း ၸဵပ်းဢေႃႈ ၼေႃႈ ၼႃႇတၢၼ်ႇၼႆႉၵေႃႈ ၸဵပ်းယဝ်ႉၶႃႈ ၽႅဝ်ၶဵင်ၵေႃႈ ဢလူဝ်း မိူၼ်ၵဝ်တေၸၢၼ်းၼင်ႈၼႆႉ မိူၼ်ၵဝ်ပတ်းဝႆႉလီလီ တေႃႈလဵဝ်ၼႆႉ မၢင်မူႇသႃႇၸေးၸိူဝ်းၼႆႉ လုၵ်ႉၵႃႈလႂ်မႃး ႁူႉမႂ်း တေၵႂႃႇၽုၺ်ႇတၢႆ တေပတ်းပႅတ်ႈၵေႃႈ တေၸၢၼ်းၼႃႇ ၶႃႈသမ်ႉ ဢီႈသင်ဢေႃႈ ၶႃႈလုၵ်ႉၶရိယၢၼ်ႇမႃးၶႃႈဢေႃႈ။ မဵဝ်းၶရိယၢၼ်ႇၼႆႉတႄႉ ႁဝ်းဝႃႈၶဝ်မႃးၸၢမ်း ၽႃႇသႃႇပိူၼ်ႈၼႆႉတႄႉ ပိူၼ်ႈဝႃႈယႃႇပေႁဵတ်းၼႆ ႁဝ်းဢမ်ႇႁဵတ်းလူး ၸွမ်းဢႃႈ သြႃႇသမႃးႁဵတ်းသင်ၵေႃႈ ႁဵတ်းၸွမ်းတိၵ်းတိၵ်းဢႃႈ။ ယဵၼ်လႆႈၵေႃႈယဵၼ် ဢမ်ႇယဵၼ်လႆႈၵေႃႈယဵၼ်။ မၢင်မူႇသႃႇၵႄႇၵေႃႈ ၽႅဝ်မႃးၵႃႈတႂ်ႈဢႃႈ ၸိုၼ်ႈသႃႇတူၺ်းလူး။ ၵဝ်ၵေႃႈ ဢမ်ႇလႆႈပတ်းဝႆႉလီလီႁႃႉၼႆ တႄႉတီႈလူမ်ၶဝ်ႈမႃးႁႃႉ။ သမ်ႉဢမ်ႇလႆႈဢီႈသင်ဝႃႈၼႆ ၸွင်ႇဝႃႈႁႅင်း ယဵၼ်လႆႈၵေႃႈယဵၼ် ယဵၼ်လႆႈၵေႃႈယဵၼ် ယဵၼ်လႆႈယဵၼ် ၸွင်ႇႁၼ်ပဵၼ်လူးဢဝ်ႁိုဝ် ဢမ်ႇႁၼ်။ ပိူၼ်ႈၵေႃႈ ဢမ်ႇသၢင်ႈလၢင်းတၢၼ်ႇၼႆႉၶႃႈ။ ၵွပ်ႈသင် သၢင်ႈလၢင်းတၢၼ်ႇၼႆႉၼႆႉ ႁဝ်းယေႃးၵီႇၶဝ် ပဵၼ်လူးပဵၼ်ႁိုဝ်ၼႆ ႁဝ်းယေႃးၵီႇၶဝ် လႆႈမိူဝ်းၶႃႈဢေႃႈ။ ဢၼိၸ်ႉၸပဵၼ်ၼႆ တုၵ်ႉၶပဵၼ်ၼႆ ဢၼတ်ႉတပဵၼ်ၼႆ ဢမ်ႇသၢင်ႈလၢင်းပၼ်တၢၼ်ႇၼႆႉၶႃႈ ၽၢႆႇမၢၼ်ႈၼႆႉၼႃႇ။ ဢေႃႈ ငႃးလႄႈ မႃးလႄႈ မီးယူႇတီႈၼႆႈ ၸဝ်ႈၶႄႇလီႇလႄႈ ပလူဝ်ႇလူဝ်ႇယဝ်ႉလႃႇလႄႈ ဢမ်ႇတိၼႆၼေႃႈ။ ဢေႃႈ ယေႃးၵီႇၼႆႉ သုၵ်ႉသၵ်ႉဢႃႈၼႃႇ။ ႁဝ်းဢမ်ႇဝႃႈယေႃးၵီႇၵႃႈၼႆႉၼႃႇ ဝႃႈတူဝ်ၸဝ်ႈၵဝ်ႇၶႃႈဢေႃႈ။ ၸင်ႇဝႃႈ ၶႃႈပဵၼ်မႃး ပီႈၼွင်ႉၸိူဝ်ႉၶိူဝ်းႁဝ်း တေဢမ်ႇႁႂ်ႈလႆႈပဵၼ်။ ဢေႃႈ ဢၼ်ၼႆႉ ပေႃႇမႃး ၺၢၼ်ႇလူဝ်ႇၶႃႈ။ ဢေႃႈ ၶၼ်ႇထႃႇၽွၵ်ႈပဵၼ်မႃး ဢမ်ႇၸႂ်ႈၶႃႈႁႃႉ။ မၢင်ပွၵ်ႈမႃး ၼုင်ႈသိူဝ်ႈပႃးဝႆႉၵေႃႈ မၼ်းပဵၼ်ႁၼ်ၼၢင်းတြႃးဝႆႉဢေႈ။ ထူၺ်ႈၸႂ်ၼၼ်ႉ မၼ်းဢိမ်ႇႁဝ်းၼႃႇ။ ပႆႁဵတ်းၼႆဢေႃႈ၊ ပႆႁဵတ်းၼႆဢေႃႈ။ ယေႃးၵီႇၶဝ်ပဵၼ် သိူဝ်ႈပႃးၵဝ်ၼႆႉ ၵဝ်ဢီႈသင်ဝႆႉယူႇၼႆၼေႃႈ၊ မၼ်းၶႂ်ႈလီပႅတ်ႈယဝ်ႉ သမ်ႉဢမ်ႇႁတ်း ၸွင်ႇၸႂ်ႈၶႃႈ။ ၸင်ႇဝႃႈတေႃႈလဵဝ် တီႈဢူဝ်းႁဝ်း တီႈဢႅင်ႁဝ်း မၼ်းၵႅပ်ႈၵေႃႈ ၶျေႃးဝႆႉၼႃႇၼႆ ပၼ်သတိၵမ်းလဵဝ်ဢႃႈ။ ၵွပ်ႈသင် ၶႃႈပဵၼ်မႃးဢွၼ်တၢင်းဢႃႈ၊ ႁူႉၼႆ ၶႃႈၶၢမ်ႈမႃးဢွၼ်တၢင်းၶႃႈ။ ၼင်ႈတြႃးၼႆႉ မၼ်းထူၺ်ႈၸႂ်လႆႈၼႆ ပဵၼ်ႁဵတ်းၼႆဢေႃႈ၊ မၼ်းထူၺ်ႈလႆႈဢေႃႈၼႃႇ ၸွင်ႇၸႂ်ႈၶႃႈ။ ၵူဝ်ပီႈၼွင်ႉၸိူဝ်ႉၶိူဝ်းႁဝ်းပဵၼ် ၸင်ႇဝႃႈ မၢင်ၵေႃႉၼႆႉ ဢသၢၵ်ႈဝႆႉယၢပ်ႇဢႃႈ တေႃႈလဵဝ် ၸင်ႇလႆႈမႃးဢႃးထုၵ်ႈတြႃးၼႆႉ။ ၶႃႈၶဝ်ဢႃးထုၵ်ႈၼႆႉ 40 ၶႃႈ တေႃႈလဵဝ် 60 ၶႃႈၼေႃႈ 20 ပီၶႃႈ။ ၸင်ႇဝႃႈ ၶူဝ်းၸိူဝ်းၼႆႉ ႁဵတ်းႁိုဝ် ၶႃႈမႃးၼႆႉ ၶႃႈဢမ်ႇၶႂ်ႈႁႂ်ႈပီႈၼွင်ႉၶႃႈၼႆႉ ဢီႈသင် ဢမ်ႇၶၢမ်ႈႁူဝ်လႆႈၼႆ ၶျႃႉလႃႇၼႃႇ ၶႃႈဢမ်ႇၶႂ်ႈႁႂ်ႈသုၵ်း ၸင်ႇဝႃႈ ႁဵတ်းႁိုဝ်ၵေႃႈ တေႃႈလဵဝ်မႃးတိုၵ်းသိုၵ်း ႁဝ်းၶိုၼ်ႈတိၼ်တၢၼ်းၼႆႉ ႁဝ်းလူဝ်ႇတိုၵ်းသိုၵ်းၵိလေႇသႃႇ ဢမ်ႇၸႂ်ႈၶႃႈ။ တေႃႈလဵဝ်ၶိုၼ်ႈတိၼ်တၢၼ်းၶႃႈဢေႃႈ။ တိၼ်တၢၼ်းႁဝ်းဢွင်ႇဢဝ်ၵေႃႈ ၵိလေႇသႃႇမႃးလႄႈ မၼ်းတၢႆၵေႃႈလီ ႁဝ်းတၢႆၵေႃႈလီ တိုၵ်းၵၼ်ၼႃႇ။ တေႃႈလဵဝ် ၼိုင်ႈသၢင်ႈယဝ်ႉ ၼိုင်ႈသၢင်ႈ ၼိုင်ႈသၢင်ႈယဝ်ႉ ၼိုင်ႈသၢင်ႈၼႆႉ ဢီႈသင် ဢမ်ႇသွၼ်ပၼ်ယေႃးၵီႇၶဝ်ၶႃႈ သွၼ်ပၼ်ဢေႃႈ။ ၵွပ်ႈသင် ႁူဝ်ၸိူဝ်းၼႆႉ ၶႃႈၶၢမ်ႈမႃးဢွၼ်တၢင်းဢဝ် ၽိတ်းပျႅတ်ႈသူႇၼႆ ၽိတ်းပျႅတ်ႈ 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 ပဵၼ်တႆးႁဝ်းတႄႉဝႃႈ ပဵၼ်လူႉ ပဵၼ်လူႉ ဢီႈသင်ပဵၼ်လူႉ ႁဝ်းတမ်းႁူႉ ၼေႃႈ။ တေႃႈလဵဝ်ၼႆႉ ဢၼ်ၼႆႉၼႆႉ ပဵၼ်လၢႆးႁၢင်ႈ လၢႆးဢၽိထမ်ႇမႃႇ ၼေႃႈ။ ၼႆႉပဵၼ်လၢႆးတုတ်ႉတၼ်ႇ တုတ်ႉတၼ်ႇ ဝိၼီႇ ဢၽိထမ်ႇမႃႇ သၢမ်ၵျၢမ်းၶႃႈဢေႃႈ။ ပိတၵၢတ်ႈသၢမ်ၵွင် ၽြႃးပဵၼ်ၸဝ်ႈဝႆႉ ၵမ်ႇမသမ်ႇမႃႇ ၶၼ်ႇထႃႇႁႃႈပႃးဝႃႈ ဝိၺိၺ်ႇၼႃႇမဵဝ်း သလႃႇယတၼ ၽသ်သ ဝေႇတၼႃႇ။ ၵမ်ႇမသမ်ႇမႃႇ ယူႇပႄႉၶၼ်ႇထႃႇ ဝေႇတၼႃႇၶၼ်ႇထႃႇ သဵၼ်ႈၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ။ ပိူၼ်ႈဝႃႈၵေႃႈ ႁဝ်းဝႃႈၸွမ်း ဢီႈသင်ၵေႃႈဢမ်ႇႁူႉ။ ၶၼ်ႇထႃႇသမ်ႇမႃႇႁႃႈပႃးဝႃႈ မီးၵႂႃႇ 10 ဢဝ်ယူႇၼႆ ၸင်ႇဝႃႈ တေႃႈလဵဝ် ယေႃးၵီႇႁဝ်းၼႆႉ ဢၼ်ၼႆႉပဵၼ်လၢႆးၼႆႉၼႃႇ ဢၼ်ၼႆႉပဵၼ်လၢႆးၼႆႉၼႃႇၼႆ ၶိုၼ်းၽႄပၼ်ၶႃႈဢေႃႈ။ ဝႃႈဢၼ်ၼႆႉလႄႈ ဢၼ်ၼႆႉ မၼ်းၵေႃႈမိူၼ်ၵၼ်ၵူၺ်းၶႃႈ ဢမ်ႇၸႂ်ႈၶႃႈ။ ၼႆႉပဵၼ်လၢႆးပတိၸ်ႉၸသမုပ်ႉပၢတ်ႈ ၼႆႉပဵၼ်လၢႆးဢၽိထမ်ႇမႃႇ။ ႁဝ်းတူၺ်းလႃႈတြႃးတႄႉ ႁဝ်းသမ်ႉလူဝ်ႇတူၺ်းဢၼ်ၼႆႉၶႃႈယဝ်ႉ ဢမ်ႇၸႂ်ႈၶႃႈ။ ၸင်ႇဝႃႈ ဢၼ်လႂ်ဢၼ်ၼႆႉ ၽႄပၼ်တိၵ်းတိၵ်း ၶဝ်ၸိုင် တူင်ႇတႃႇၶျီႇလိၵ်ႈၼႆႉ မိူဝ်ႈတႄႇၸႃႉၼႆႉ ၶဝ်ၶဝ်ႈၽၢႆႇမၼ်းၼႆႉ မၼ်းၼမ် မႃႇၼႃႉယႂ်ႇၸႃႉ တၢင်းပုၼ်ႉၵေႃႈ ၵမ်းလိုၼ်းသုတ်း မႃးႁႅင်း ထၢမ်တွပ်ႇၶႃႈဢေႃႈ။ မႄႈၶဝ် ဢၼ်လႂ် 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 တေလႆႈႁဵတ်း တေလႆႈႁဵတ်း။ ၶႃႈၵေႃႈဝႃႈ ၶႃႈတႄႉ ၶႃႈဢမ်ႇမေႃၼမ်ၼႆၼေႃႈ။ ၶႃႈၸႄႈလိၵ်ႈလႆႈၵေႃႈ ၶႃႈတေၸႄႈလိၵ်ႈပၼ်၊ ၶႃႈဢမ်ႇၸႄႈလိၵ်ႈလႆႈၵေႃႈ ၶႃႈတေႁွင်ႉၵႂႃႇတီႈသြႃႇၸဝ်ႈၶႃႈဢေႃႈ။ ၵမ်းလိုၼ်းသုတ်း ၵႃႈၵႃႈလႃႈ မၼ်းထၢမ်ၸိူင်ႉၼႆ ၶႃႈၵေႃႈၸႄႈလိၵ်ႈလႆႈၵွၼ်ႇၼေႃႈ။ ၵမ်းလိုၼ်းသုတ်း မိူဝ်ႈတႄႇသမ်ႉဝႆႉ ၵမ်းလိုၼ်းသုတ်းၼႆႉ ယုမ်ႇယုမ်ႇယမ်ယမ် ဝႆႈသႃၶႃႈ ၵႂႃႇၶႃႈဢေႃႈ။ ၸွၼ်ႈၼႆႉတႄႉ ဢမ်ႇၸႂ်ႈၼႃႇ။ ႁဝ်းဝႃႈ ႁဵတ်းႁိုဝ်ၵေႃႈ ၽၢႆႇတြႃးၼႆႉ ႁဝ်းပႄႉၵႂႃႇၼေႃႈ။ မၼ်းပဵၼ်ႁၢင်ႈၼႆ ၶရိတ်ႉယၢၼ်ႇၶဝ်တႄႉ မီးဢေႃႈ၊ ယေႇႁေႃးဝႃႇ ဢီႇတတေႇမျႃးဝႃႈ သူႇတွင်းၶျိင်းၶူင်ဢႃးၼႆႉ ၶႃႈလႆႈႁၼ်ၶဝ်ယွၼ်းဢေႃႈ ၼမ်ႉႁူၼမ်ႉတႃဢမ်ႇႁူႉ၊ ၶႃႈလႆႈႁၼ်ယွၼ်းတႄႉတႄႉဢေႃႈ။ ယေႃးၵီႇၶဝ်ၵေႃႈ ဢမ်ႇၶႂ်ႈယွၼ်းၼႃႇ။ ပႆ ပုတ်ႉထၵေႃးတမႁဝ်းၼႆႉတႄႉ ယွၼ်းဢမ်ႇလႆႈဝႃႈ ၽႂ်ႁဵၼ်းမၼ်းၸွင်ႇလႆႈဝႃႈ ဢမ်ႇၸႂ်ႈၶႃႈႁႃႉ။ ပႃႇၶႅင်ႇၼႆႉ လုင်းမူၼ်းႁၵ်ႉၵၼ် တႃႇလုင်းမူၼ်းပႃႇၶႅင်ႇၼင်ႈပၼ် ၸွင်ႇလႆႈႁိုဝ်။ လႆႈ။ ၵႂႃႇလႄႈ တြႃးၵႃႈၼႆႉ ၶႅမ်ႉမိူဝ်ႈသူၵႂႃႇလႄႈ ၸီႉၼႄသဵင်ႈတၢင်းၵွႆး ဢမ်ႇၸႂ်ႈၶႃႈႁႃႉ။ လုင်းမူၼ်းၵေႃႈ ၼႃႈၶႅင်ႇဢိူဝ်ႈၼႆ ၵေႃႈတေၼင်ႈတၢင်တူဝ်မႂ်းၵႂႃႇၼႆ မႃးႁိူဝ်ႉၵေႃႈၼႆ ၸွင်ႇလႆႈႁိုဝ်။ ၽူဝ်မေးၵၼ်ႁၵ်ႉၵၼ်ၵေႃႈဢမ်ႇလႆႈ၊ ပေႃႈမႄႈလုၵ်ႈႁၵ်ႉၵၼ်ၵေႃႈဢမ်ႇလႆႈ၊ ၽႂ်ႁဵတ်းၵေႃႈမၼ်းလႆႈၶႃႈဢေႃႈ ဢမ်ႇၸႂ်ႈၶႃႈ။ ယွၼ်းဢဝ်ၵေႃႈဢမ်ႇလႆႈၼေႃႈ။ မီး တၢင်းပုင်ႇပႃႇၶႅင် ၼႃးၵွင်းမူး မႄႈၶႃႈဝႃႈ မႃးလူႇၶႃႈငိုၼ်း ၸူမ်းၼႆ ၶႃႈၸူမ်းဢေႃႈၼေႃႈ၊ ပိူၼ်ႈမႃးလူႇႁႃႉငိုၼ်း ႁႂ်ႈႁဵတ်းၸူမ်းၼႃႇၼေႃႈ၊ လၵ်းသိုဝ်ႈသိုဝ်ႈၼႆတႄႉ။ မႄႈၶႃႈ ၶႃႈယွၼ်းယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇဝႃႈ မႃးယွၼ်းၶႃႈ။ ၶႃႈဝႃႈ ယေႃးၵီႇၼႆ ယူႇလီၵိၼ်ဝၢၼ် လိူတ်ႈသူပႆၶိုၼ်ႈပဵၼ်သွင်ပၢၵ်ႇ ဢမ်ႇၸႂ်ႈၶႃႈႁႃႉ။ ၵႃႈၼႆႉၵေႃႈ ၶႃႈဢီႈယႃႈလႆႈၶႃႈ ပႃးမႃး ပၢင်လႅင်းသႂ်ၼႆႉ ႁဝ်းၵေႃႈ ဢထၢင်ႇယႂ်ႇ ႁဝ်းပႃးဢီႈႁၢင်ႈမႃး ဢၵျွင်းဝႃႈ ႁဝ်းမီးႁၢင်ႈ ၵႃႈၵႃႈလႃႈ ဢီႈတႄႉဢီႈလူ မႄႈထဝ်ႈလူင်ၵေႃႈ ၼေႃႈ ၶႃႈႁူႉၼႆႉ ဢူဝ်း ယႃႈၵႄႈလႅတ်းၸိူဝ်းၼႆႉ မီးထုၵ်ႇလူင်ထုၵ်ႇလူင် ၶႃႈသႂ်ဢွမ်မႃးမေႃႈ ၽဝ်ႁူႉၼႃႇ ပီတီႈမႃး တၢႆဢမ်ႇႁၢႆလႄႈ သဵပ်ႇဝႆႉ တေဢဝ်မႃးၵမ်းလဵဝ်ဢႃႈ။ ဢီႈယႃႈၼႆႉၵေႃႈ ၼမ်ၼႃႇ ယႃႈထူဝ်းၸိူဝ်းၼႆႉ သိုဝ်ႉယဝ်ႉသေ တပႄးၶႃႈ မၼ်းၵေႃႈ ၼုင်ႈၼၢႆးၶဝ် ၵႂႃႇၸွမ်းၶႃႈ သမ်ႉၶဵမ်ပၼ်ၶႃႈဢေႃႈ။ လိူၵ်ႈၼႆႉ မီးၵႃႈ 200 ဝႃႈ 180 ဝႃႈ ၶိုၼ်ႈၼႆႉ ႁႃႉ ၶႃႈတေတီႈ ဢေးသီႇ ၶဝ်ဢမ်ႇၵူဝ်ဝႆႉ ၶႃႈၼႆႉ 130 ႁူဝ် ၶႃႈဝႆႉမဝ်းဢႃႈၼေႃႈ။ ၼႆ ႁႂ်ႈယူႇလီၵိၼ်ဝၢၼ်ၼႆ လိူၵ်ႈၶိုၼ်ႈ ၶႃႈလူႇဝႆႉ 1 ၵၢပ်ႈၼႃႈၼႆ 1 ၵၢပ်ႈၼႆႉၵေႃႈ 1 ဝၼ်း 1 မဵတ်ႉ တႃႇ 10 ဝၼ်းဝႆႉ။ ဢၼ်ၼႆႉမူတ်းၵႂႃႇၵေႃႈ သိုဝ်ႉၵိၼ်ၼႄႇ ၵူဝ်ႁႃႉတၢႆၽၢၵ်ႇ ဢမ်ႇၸႂ်ႈၶႃႈႁႃႉ။ ႁဝ်းယူႇလီၸိုင်ဝႃႈ ၶႃႈပၼ်ဢမ်ႇလႆႈၶႃႈလူး ဢမ်ႇၸႂ်ႈၶႃႈႁႃႉ။ ႁဝ်းလူဝ်ႇဢဝ်ၺၢၼ်ႇႁဝ်းပႂ်ႉဢေႃႈ ၸႃႉမႃးယႂ်ႇႁဝ်းၼႆႉ ၸွင်ႇၸႂ်ႈၶႃႈ။ ၸိၼ်ဝၢၼ် ၶႂ်ႈၸိၼ်ဝၢၼ်ၵေႃႈ ၽၵ်းဢၼ်လႂ်ဝၢၼ် မႅၼ်ႈဢၼ်လႂ်ၵေႃႈ ႁုင်ၵိၼ်ၼႄႇ ဢမ်ႇၸႂ်ႈၶႃႈ။ ၶႃႈတေႁဵတ်းပၼ်သူၼႃႇ မၼ်းပၼ်လႆႈလူး။ ႁဝ်းယူႇလီၸိုင်ဝႃႈ ၵႃႈယဵၼ်သိူဝ်းသႃႇဢႃႈ လုၵ်ႈလုၵ်ႈလၢၼ်ၼၼ်ႉ ဢၼ်မႆႈၸိူဝ်းၼႆႉ ယႃႇပေမႃးသႂ်ႇၸႂ် ဢမ်ႇၸႂ်ႈၶႃႈ။ မႃးသႂ်ႇၸႂ်တိၵ်းတိၵ်းၵေႃႈ ၸႂ်ၼႆႉမၼ်းတေမႆႈယဝ်ႉ လိူတ်ႈတေၶိုၼ်ႈဢိူဝ်ႈ ဢမ်ႇၸႂ်ႈႁႃႉ။ ယႃႇပေမႃးသွင်ႇသႂ်ႇ ယႃႇပေမႃးသႂ်ႇၸႂ်ႁဝ်း ဢၼ်လုၵ်ႈလၢၼ်ၸိူဝ်းၼႆႉၵေႃႈ ပိူၼ်ႈမီးမိူင်းထႆး မၼ်းသတိ ပိူၼ်ႈမီးမိူင်းထႆးဢႃႈ တေႃႈလဵဝ်ဝႃႈ ယၢင်ႇၶႅပ်းၶဝ်ဝႃႈ ၶဝ်ပဵၼ်သင်ၵေႃႈဢမ်ႇႁူႉ ယႃႇပေသုၵ်ႉသၵ်ႉယေႃးၵီႇၼႆ ဢမ်ႇၸႂ်ႈၶႃႈ။ ယႃႇပေမႃးသႂ်ႇၸႂ် ႁဝ်းမႃးသႂ်ႇၸႂ်ၵေႃႈ ၸႂ်ႁဝ်းၼႆႉ ဢမ်ႇၵတ်းယဵၼ်ၶႃႈႁႃႉ။ ၵတ်းယဵၼ်သိူဝ်းသႃႇၼႃႇ။ ဢဝ်ၸိူဝ်းၼႆႉမႃးသႂ်ႇတႄႉ ဢမ်ႇၵတ်းယဵၼ်ႁႄပွၵ်ႈၶႃႈဝႃႈၼေႃႈ။ ႁဝ်းယူႇလီၸိုင်ဝႃႈ ၵတ်းယဵၼ်သိူဝ်းသႃႇဝႃႈ ႁႂ်ႈလႆႈမီးငိုၼ်းႁႃဢဝ်လႄႈ ဢၼ်တေႃႈလဵဝ် ႁဝ်းထဝ်ႈၵေႃႈ သူးတွင်းပၼ်လုၵ်ႈဢွၼ်ႇၶဝ် ႁႂ်ႈၶဝ်ဢသိၼ်ႇပီႇ ဢမ်ႇၸႂ်ႈၶႃႈႁႃႉ။ လုၵ်ႈဢွၼ်ႇၶဝ်ၶႅၼ်းၸႂ်ၵေႃႈ ၶဝ်မႃးပၼ်ႁဝ်းႁႃႉ။ ၶဝ်မႃးပၼ်ႁဝ်းၵေႃႈ ႁဝ်းမီးငိုၼ်းဢဝ်ၼႃႇ ဢမ်ႇၸႂ်ႈႁႃႉ။ ႁဝ်းဢမ်ႇမေႃႁႃလူး။ ဢၼ်ႁဝ်းဝႃႈ ၵေႃႉႁႃငိုၼ်းၵေႃႈ ၶတ်းၸႂ်ႁႃငိုၼ်းၼႆႉ ၶႂ်ႈမီးငိုၼ်း ၶႃႈတႄႉ ၶႃႈဢမ်ႇပၼ်လႆႈ။ ၵႆႉသူၵေႃႈ မႃးလူႇႁဝ်းငိုၼ်းၵေႃႈ ႁဝ်းမီးဝိရိယပုင်ႇၽွၼ်း ႁဝ်းၵေႃႈပၼ်ၼႃႇ ႁဝ်းယူႇလီၸိုင်ဝႃႈ ၵတ်းယဵၼ်သိူဝ်းသႃႇ ႁႂ်ႈလႆႈမၢၵ်ႈမီး ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ၶႃႈပၼ်ၼမ်ၸႃႉ။ ပၼ် သူးတႄႉသူးတွင်းပၼ် ၸွင်ႇလႆႈႁိုဝ် ဢမ်ႇလႆႈ မီးတီႈတူဝ်ၸဝ်ႈၵဝ်ႇၵူၺ်း ဢမ်ႇၸႂ်ႈၶႃႈ။ ဢၼ်ၼႆႉတႄႉ လေႃးၵၼိယႃႇမၼေႃႈ။ ဢီႈသင်ၵေႃႈ ၸွင်ႇဝႃႈႁၼ်လွၼ်ႉပူႇၵေႃႈ မီး ပီႈၼွင်ႉလွႆၶဝ်ၶႃႈႁႃၼေႃႈ ၶႃႈႁဵတ်းၵေႃႈမႃးၼမ်ၸႃႉ ပီႈၼွင်ႉလွႆၶဝ်ၼႆႉၼႃႇ တီႈလွႆသႅင်ၼႆႉ ႁၼ်လွၼ်ႉပူႇမီးၵေႃႈ ၵႂႃႇပိတ်းဢီႈသင် တူၼ်ႈမႆႉ မၢၵ်ႇမႆႉ ၵႂႃႇတၢင်ႇ ယွၼ်းသူးဢႃႈ ႁၼ်လွၼ်ႉပူႇၵေႃႈ ယွၼ်းသူး ၸွင်ႇၸႂ်ႈၶႃႈ ၸွင်ႇလႆႈၶႃႈ မၼ်းၸၢင်ႈပၼ် လွၼ်ႉပူႇၼႆႉ ၵႂႃႇယဵဝ်ႈၶီႈမၼ်း မၼ်းၼၼ်ႉတေႁဵတ်းပၼ်ႁဝ်းဢႃႈၼႃႇ ၸႂ်ႈၶႃႈ။ ၸင်ႇဝႃႈ ဢယေးယႃႇ ၸိူဝ်းၼႆႉမၼ်းပဵၼ်သင် ဢယူႇသင် ဢယူႇၶႂ်ႈပိုင်ႈဢိင်ပိူၼ်ႈၼႆၶႃႈၼႃႇ ယႃႇပေပိုင်ႈဢိင်ပိူၼ်ႈ ပိုင်ႈဢိင်တူဝ်ၸဝ်ႈၵဝ်ႇ ႁဝ်းယူႇလီၸိုင်ဝၼ်းၵေႃႈ မီးတီႈတူဝ်ၸဝ်ႈၵဝ်ႇဝႆႉ ဢမ်ႇၸႂ်ႈၶႃႈ။ ဢၼ်ၼၼ်ႉ မႅၼ်ႈႁဝ်းၵေႃႈ ၸိုင်ႁူႉလိူၵ်ႈၶိုၼ်ႈၼေႃႈ ဢမ်ႇၸႂ်ႈၶႃႈ။ ၸင်ႇဝႃႈ ၸိူဝ်းၼႆႉ ဢယေးယႃႇၼေႃႈ။ တေႃႈလဵဝ် ပဵၼ်ႁိုဝ်မႃး ၶႅင်မႃး ဢမ်ႇၵႃး မႆႈမႃး မိူဝ်ႈတႄႇၸႃႉၼင်ႈတႄႉ ဢုၼ်ႇဢုၼ်ႇဢွၼ်ႇဢွၼ်ႇယဝ်ႉ ဢုၼ်ႇဢုၼ်ႇဢွၼ်ႇဢွၼ်ႇယဝ်ႉ ၵတ်းယဵၼ်ယဵၼ်ဝႆႉ တေႃႈလဵဝ် မႆႈမႃး ၸွင်ႇၸႂ်ႈၶႃႈ။ မႆႈမႃး ဢမ်ႇၵႃး ၵမ်းမႃး ႁမ်ႉတေႁႅင်း တေၸဵပ်းမႃး ထၢတ်ႈၾႆးၼႆႉ မၼ်းႁႅင်းမႃးတိၵ်းတိၵ်းၶႃႈဢေႃႈ။ ပထဝီ တေႇၸေႃး တေႇၸေႃးၼႆႉ ပဵၼ်ထၢတ်ႈၾႆးၶႃႈ ၸွင်ႇၸႂ်ႈၶႃႈ။ ဝႃႇယေႃး ဝႃႇယေႃးၼႆႉ လူမ်းၶဝ်ႈလူမ်းဢွၵ်ႇၼႆႉ မီးႁႃႉ မီးဢေႃႈ။ တူၺ်းလူး မိူဝ်ႈတႄႇၸႃႉၼင်ႈတႄႉ သိုဝ်ႈယူႇ ၼင်ႈၵႂႃႇၼင်ႈမႃးၼႆႉ ၽၢႆႇသၢႆႉၽၢႆႇၶႂႃ ႁဝ်းဢမ်ႇလူဝ်ႇပိုင်ႈၶႃႈ ၸွင်ႇၸႂ်ႈၶႃႈ။ ၶႃႈၼႆႉ မၼ်းၽွၵ်ႈပႅၼ်ဢဝ်ၼႃႇ မၼ်းၵူၼ်ႈမႃးဢဝ်လူး ၵူၼ်ႈမႃးၵေႃႈ ဝႃႇယေႃးၼႆႉၵေႃႈ ၽွၵ်ႈပႅၼ်ၸွမ်းၶႃႈႁႃႉ။ မိူဝ်ႈတႄႇၸႃႉၼဵမ်ဝႆႉ တေႃႈလဵဝ်ႁဵတ်းႁိုဝ် တေႃႇၵႆႇမႃးဢဝ်ၼေႃႈ ၸွင်ႇၸႂ်ႈၶႃႈ။ ၼႆႉတႄႉ မၼ်းပဵၼ်သင် မိူဝ်ႈမူၵ်းၵုပ်ႉသႃႇတေႃႇႁဝ်းဝႆႉ ၽိတ်းသဵင်ၵၢႆႇဝႃႈ တူဝ်ႁဝ်းၵေႃႈပဵၼ်ဝႆႉတႄႉတႄႉၶႃႈဢေႃႈ ၸွင်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈ ႁဝ်းႁူထွမ်ႇၵႂႃႇ ၸၵ်းတီႈၸၵ်းတီႈမႃး မႃးလၢတ်ႈ ဢမ်ႇၸႂ်ႈၶႃႈ။ တူဝ်ႁဝ်းၵေႃႈ ႁဵတ်းၼႆ ၽွၵ်ႈပႅၼ်ဝႆႉၶႃႈဢေႃႈ။ ၸင်ႇဝႃႈ တူဝ်မီးသၽေႃးတြႃး ၽွၵ်ႈပႅၼ် ပဵၼ်သင် မၼ်းသင်ႇၶၢတ်ႈဝႆႉၶႃႈ။ ပထဝီ တေႇၸေႃး ဢႃႇပေႃး ဝႃႇယေႃး ဢႃႇပေႃးၼႆႉ ထၢတ်ႈၼမ်ႉ မိူဝ်ႈတႄႇၸႃႉၼင်ႈတႄႉ တေႃႈလဵဝ်ၼႆႉ တၢင်းၶႅၼ်းဢိတ်း မၼ်းပႆႇပေႃးမႆႈ ဢမ်ႇၸႂ်ႈၶႃႈႁႃႉ။ ပေႃးမႆႈသေတႃႉၵေႃႈ ႁိုဝ်ၼႆႉ မၼ်းၸင်ႇဢွၵ်ႇမႃးႁႃႉ။ ထၢတ်ႈၼမ်ႉၼႆႉ မိူဝ်ႈတႄႇၸႃႉႁႅင်ႈဝႆႉၶႃႈၼႃႇ။ တေႃႈလဵဝ်ၼႆႉ ယၢင်ႇမႃးလွႆးလွႆး ယၢင်ႇမႃးလွႆးလွႆးၵေႃႈ ႁိုဝ်ၼႆႉ ၸင်ႇဢွၵ်ႇမႃးၶႃႈယဝ်ႉ။ ၸင်ႇဝႃႈ ၵွပ်ႈသင် ယူႇၸွမ်း မႁႃႇပုတ်ႉထၢတ်ႈလူင်သီႇပႃးၼႆႉၶႃႈၼႃႇ။ ၸွင်ႇၸႂ်ႈၶႃႈ။ ပထဝီ တေႇၸေႃး ဢႃႇပေႃး ဝႃႇယေႃး လိင်ႇ ပထဝီ တေႇၸေႃး ဢႃႇပေႃး ဝႃႇယေႃး ဢမ်ႇတွင်းၵေႃႈလႆႈယူႇၶႃႈၼႃႇ။ လိင်ႇ ၼမ်ႉ လူမ်း ၾႆး ယူႇၸွမ်းသင် လိင်ႇ ၼမ်ႉ လူမ်း ၾႆး လူတူၺ်းၶႃႈလူး ယူႇၸွမ်းသင် လိင်ႇ ၼမ်ႉ လူမ်း ၾႆး ထၢတ်ႈသီႇပႃး။ ပထဝီ တေႇၸေႃး ဢႃႇပေႃး ဝႃႇယေႃး ယူႇၸွမ်းသင် ယူႇၸွမ်းထၢတ်ႈသီႇပႃး။ ထၢတ်ႈသီႇပႃး ၼိုင်ႈပႃးပႃး လူႉၵေႃႈၵႂႃႇယဝ်ႉၶႃႈ။ ၸႂ်ႈႁိုဝ်။ ထၢတ်ႈလူမ်း လူႉၼိုင်ႈၶိုင်ႈၵေႃႈ မၼ်းပဵၼ်ႁိုဝ်ၵႂႃႇ ပိူၼ်ႈဝႃႈတၢႆၽႃႇ ၸွင်ႇၸႂ်ႈၶႃႈ။ တၢႆၽႃႇယဝ်ႉၵေႃႈ ၼိုင်ႈၽၢႆႇၼႆႉ မၼ်းႁႅင်ႈ မၼ်းဢူၼ်ႈၵႂႃႇ ၼိုင်ႈၽၢႆႇၼႆႉ ႁမ်ႉၵႅၼ်ႇဝႆႉ ဢမ်ႇၸႂ်ႈၶႃႈ။ ဢၼ်တၢႆၽႃႇ ဢၼ်တၢႆၽၢႆႇၼႆႉတႄႉ မၼ်းဢူၼ်ႈၵႂႃႇ ႁဵတ်းၼႆၵႂႃႇတီႈတီႈဢႃႈ ဢမ်ႇၸႂ်ႈႁိုဝ်။ ၸွင်ႇၸႂ်ႈၶႃႈ ၸွင်ႇယၢမ်ႈႁၼ်ၶႃႈ။ ထၢတ်ႈသီႇပႃး ပႃးလႂ်ၵေႃႈ မၼ်းလူႉလႆႈ ထၢတ်ႈသီႇပႃးတႄႉ တေလႆႈၽဵင်ႇၶႃႈဢေႃႈ။ ႁဝ်းတေမဵတ်ႉတႃႇၶႃႈယဝ်ႉ ထၢတ်ႈသီႇပႃး ႁႂ်ႈမၼ်းလႆႈၽဵင်ႇၵၼ်ၼႆ ဢမ်ႇၸႂ်ႈၶႃႈႁႃႉ။ ၸွင်ႇႁေႃးဝႆႉ ႁေႃးၶႃႈ။ ဢေႃႈ ၸင်ႇဝႃႈ သူႁဝ်းႁႃးၼႆႉ ယူႇၸွမ်းထၢတ်ႈသီႇပႃး။ ထၢတ်ႈသီႇပႃးၼႆႉ ပဵၼ်ဢီႈသင်၊ ပဵၼ်ရုပ်ႈတြႃး ပဵၼ်တူဝ် တူဝ်ပဵၼ်ႁၢင်ႈၽွၵ်ႈပဵၼ်ၶႃႈၼႃႇ၊ မၼ်းသင်ႇၶတ်းဝႆႉဢေႃႈ။ ၵွပ်ႈၽၢင်ယူႇၸွမ်းထၢတ်ႈသီႇပႃးလူင်ၼႆႉၶႃႈၼႃႇ။ ဢၼ်ပေႃႇမႃးၸဵပ်းၶိုၼ်ႈမိူဝ်ႈၸၼ်ႉၼႆႉၼႃႇ ၸိူဝ်းၼႆႉၵေႃႈ ပဵၼ်ၸိူဝ်းၼႆႉၵူၺ်းၵေႃႈ ၸႂ်ႈဢမ်ႇၸႂ်ႈ။ တေႃႈလဵဝ်တူၺ်းလေႃႈ ၵႅၼ်ႇမႃးတႄႉတႄႉ ဢမ်ႇၸႂ်ႈႁိုဝ်၊ ၵႅၼ်ႇမႃးယဝ်ႉသေ မႆႈမႃး မိူဝ်ႈတေၸႃႉၵတ်း တေႃႈလဵဝ်မႆႈမႃးႁႃႉ၊ ၸွင်ႇမႆႈ။ တေႃႈလဵဝ် ပဵၼ်ႁိုဝ်ၶႃႈၼႃႇ၊ ႁိူဝ်ႇႁဝ်း ၸိုင်ဢွၵ်ႇမႃး ယၢင်မႃး ၸိုင်ဢွၵ်ႇမႃး ဢမ်ႇၸႂ်ႈၶႃႈႁႃႉ။ ထၢတ်ႈၼမ်ႉၵေႃႈ ၽွၵ်ႈပဵၼ်မႃးယဝ်ႉ ၸွင်ႇၸႂ်ႈၶႃႈ။ တေႃႈလဵဝ် ပထဝီ တေႇသေႃး ဢႃႇပေႃး ဝႃႇယေႃး ပဵၼ်ႁိုဝ်ၶႃႈၼႃႇ၊ ၵူၼ်းၼႆႉ ပဵၼ်ႁိုဝ်မႃး၊ မၼ်းဢီႈသင်မႃးယဝ်ႉ။ မိူဝ်ႈတေၸႃႉတႄႉ ၼိမ်ၼိမ်ဢေႃႈ ႁေႃႈ ၼႆႉ ၶႆႈယဝ်ႉ ၶႆႈယဝ်ႉ ၸွင်ႇၸႂ်ႈၶႃႈ။ မၼ်းၽွၵ်ႈပဵၼ်ယဝ်ႉ မၼ်းၶႆႈယဝ်ႉ ၸႂ်ႈၶႃႈ။ ၸင်ႇဝႃႈ ၼႆႉပဵၼ်ဢီႈသင်၊ ပထဝီ တေႇသေႃး ဢႃႇပေႃး ဝႃႇယေႃး ထၢတ်ႈလူမ်း၊ ထၢတ်ႈလူမ်းၼႆႉ မၼ်းထွင်ႇဝႆႉၶႃႈၼႃႇ ၸႂ်ႈၶႃႈ။ ၼင်ႈၼိမ်ၼိမ်ၼႆ ၼင်ႈၼိမ်တႄႉ မၼ်းပဵၼ်သင်၊ ထၢတ်ႈလူမ်းၼႆႉ မၼ်းထွၵ်ႈဝႆႉၼႃႇ၊ ထွၵ်ႈၵႂႃႇထွၵ်ႈမႃး မၼ်းပဵၼ်ႁိုဝ် ၵိူင်ႈမႃး ဢမ်ႇၸႂ်ႈၶႃႈ။ မၢင်ၵေႃႉၼႆႉ တူၺ်းၵႃႈတႂ်ႈၵႂႃႇ ၸွင်ႇၸႂ်ႈၶႃႈ။ မၢင်ၵေႃႉသမ်ႉ ႁႄႉၼႆ ႁႄႉလူင်းၵႂႃႇ၊ မၢင်ၵေႃႉသမ်ႉ ႁႄႉၼႆလူင်းၵႂႃႇ ၸွင်ႇၸႂ်ႈၶႃႈ။ မိူဝ်ႈတီႈၸၼ်ႉၼင်ႈၼႆႉ ၸႂ်ႉႁဵတ်းၼင်ႇၶႃႈၼႃႇ တူဝ်ႁဝ်းဝႆႉသိုဝ်ႈသိုဝ်ႈ ယႃႇပေငူၵ်ႉၶႃႈၼႃႇ ယႃႇပေၵိူင်ႈၶႃႈၼႃႇၼႆ ယူႇၵႂႃႇယူႇမႃး ႁဵတ်းၼႆမႃး ႁဵတ်းၼႃႇ ၵိူင်ႈမႃး ဢမ်ႇၸႂ်ႈႁႃႉ။ ထၢတ်ႈလူမ်းၶႃႈဢေႃႈ ထၢတ်ႈလူမ်းၽွၵ်ႈပဵၼ်မႃးၶႃႈၼႃႇ ပွင်ႇဢဝ်ၶႃႈႁႃႉ။ သူႁဝ်းႁႃး ယူႇၸွမ်းႁၢင်ႈ ယူႇၸွမ်း လိၼ် ၼမ်ႉ လူမ်း ၾႆး၊ သူႁဝ်းႁႃး ယူႇၸွမ်းထၢတ်ႈႁၢင်ႈ လိၼ် ၼမ်ႉ လူမ်း ၾႆး တွင်းဢဝ်ၶႃႈႁႃႉ။ ၸင်ႇဝႃႈ တူဝ်မၼ်းပဵၼ်ႁၢင်ႈၽွၵ်ႈပဵၼ်ၶႃႈၼႃႇ မၼ်းသင်ႇၶတ်းဝႆႉ ၵွပ်ႈႁၢင်ႈ ယူႇၸွမ်း လိၼ် ၼမ်ႉ လူမ်း ၾႆး။ ၶိုၼ်းဢဝ်ၵႂၢင်ႈၼႆႉ မၼ်းလႆႈ ဢဝ်ၵႂၢင်ႈၵေႃႈ တွင်းဢႃႉ လိၼ် ၼမ်ႉ လူမ်း ၾႆး လိၼ် ဢၼ်ဢူၼ်ႈ ဢၼ်မၼ်းဢူၼ်ႈၵေႃႈ မီးဢၼ်ၵႅၼ်ႇ ၸွင်ႇၸႂ်ႈၶႃႈ။ ၼႆႉတႄႉ တွင်းၶႃႈယူႇ ၸွင်ႇတွင်းၶႃႈ။ ထၢတ်ႈၾႆးႁႃႉ မီးဢၼ်မႆႈ ဢၼ်ၵတ်း ၸွင်ႇၸႂ်ႈၶႃႈ။ ယိပ်းတူၺ်းလေႃႇ မိူဝ်ႈတေၸႂ်ႉယိပ်းတႄႉ မိူၼ်ၵတ်း ႁိုင်ဢိတ်းၼႆႉ မႆႈမႃးႁႃႉ မၼ်းၽွၵ်ႈပဵၼ်မႃးၶႃႈဢေႃႈ ၸွင်ႇၸႂ်ႈၶႃႈ။ ႁဵတ်းၼႆ ယိပ်းတူၺ်းလေႃႇ မိူဝ်ႈတေၸႂ်ႉယိပ်းတႄႉ ဢူၼ်ႈဢူၼ်ႈဝႆႉ ယိပ်းၵႅၼ်ႇဢိတ်းၼႃႇ ယိပ်းၶဝ်ႈၵႂႃႇၼႂ်းဢိတ်းၼႆႉ ႁၼ်ဢၼ်ၵႅၼ်ႇၶႃႈႁႃႉ ဢၼ်ဢူၼ်ႈဢၼ်ၵႅၼ်ႇ ၸွင်ႇၸႂ်ႈၶႃႈ။ ၼႆႉပဵၼ်ဢၼ်မႆႈဢၼ်ၵတ်း ၸွင်ႇၸႂ်ႈၶႃႈ။ ၼႆႉသမ်ႉပဵၼ်ထၢတ်ႈၼမ်ႉၼေႃႈ ထၢတ်ႈၼမ်ႉၼႆႉ ယိပ်းတူၺ်းမိူဝ်ႈတေၸႃႉတႄႉ မၼ်းႁႅင်ႈ မၼ်းႁႅင်ႈဝႆႉ မၼ်းယၢင်ဝႆႉ ဝႆႉ ဢမ်ႇၸႂ်ႈႁႃႉ။ ယူႇ ယိပ်းဝႆႉႁိုင်ဢိတ်းၼႆ ႁိုဝ်ၼႆ ဢမ်ႇၸိုင်ဢွၵ်ႇမႃးၶႃႈ။ ထၢတ်ႈၼမ်ႉ ဢမ်ႇၸႂ်ႈၶႃႈႁႃႉ။ ၼႆႉပဵၼ်ထၢတ်ႈလူမ်း ပွင်ႇဢဝ်ၶႃႈႁႃႉ။ ၸွင်ႇပွင်ႇၶႃႈ။ ယူႇၸွမ်းထၢတ်ႈလၢႆပႃး သီႇပႃး။ သီႇပႃးၼႆႉပဵၼ်ဢီႈသင်။ လိၼ် ၼမ်ႉ လူမ်း ၾႆး ပွင်ႇဢဝ်ၶႃႈႁႃႉ။ ၸိူဝ်းၼႆႉပဵၼ် ရုပ်ႈတြႃး ၼႆႉပဵၼ်တူဝ် တူဝ်ၼႆႉမီးၵၢၼ်ႁၢင်ႈ တွင်းဝႆႉၼႃႇ တူဝ်ၼႆႉမီးၵၢၼ်ၽွၵ်ႈပဵၼ်ဝႆႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ တူဝ်ၼႆႉမီးၵၢၼ်ႁၢင်ႈ ၵၢၼ်ၽွၵ်ႈပဵၼ် ၵွပ်ႈႁၢင်ႈၽွၵ်ႈပဵၼ်ၼႆႉ ပွင်ႇဢဝ်ၶႃႈၼႃႇ ၵွပ်ႈလိၼ် ၼမ်ႉ လူမ်း ၾႆး ၽွၵ်ႈပဵၼ်ၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဢယေးယႂ်ႇၼႃႇၼႆၼေႃႈ ႁဝ်းဢမ်ႇႁူႉၼႆ ၼင်ႈၵေႃႈၼင်ႈလၢႆလၢႆၵူၺ်း ဢမ်ႇၶႂ်ႈႁႂ်ႈသုမ်း။ တေႃႈလဵဝ်တႄႉ ယေႃးၵီႇႁဝ်းတႄႉ ဢမ်ႇသုမ်းၶႃႈလူးၼေႃႈ။ တူဝ်မီးၵၢၼ်ႁၢင်ႈ ၵၢၼ်ၽွၵ်ႈပဵၼ်ၼေႃႈ ၽွၵ်ႈပဵၼ်။ တူဝ်ၼႆႉမီးၵၢၼ်ႁၢင်ႈ ၵၢၼ်ၽွၵ်ႈပဵၼ်။ ၸႂ်မီးၵၢၼ်ႁူႉႁႃႉ ၸႂ်ႈႁိုဝ်။ ၸႂ်ၼႆႉမီးၵၢၼ်ႁၢင်ႈ ႁူႉ မၼ်းႁူႉႁၢင်ႈ မၼ်းႁူႉၼႂ်းတူဝ်ၼႆႉၶႃႈၼႃႇ။ တူဝ်ၼႆႉပဵၼ်ဢႃႇယုၶႃႈဢေႃႈ။ ၸႂ်ၼႆႉႁၢမ်ႈၵိူင်ႇလိူဝ်ဢႃႇယု။ ပွင်ႇဢဝ်ၶႃႈႁႃႉ။ ၸိူင်ႉၼၼ်တူၺ်းလေႃႇ ၼင်ႈဝႆႉဢေႃႈ မႆႈမႃးၵေႃႈ ဢမ်ႇႁူႉႁႃႉ။ ႁူႉၼႆႉပဵၼ်ၸႂ်ၶႃႈဢေႃႈ။ မၼ်းတူဝ်ၼႆႉတႄႉ မၼ်းဢမ်ႇႁူႉသင်။ ၶဝ်ယင်းပႆႇပူၼ်ႉၵႂႃႇၼေႃႈ။ ႁၢမ်ႈၼႆႉ ၵမ်းဢိတ်းၵူၺ်းၶႃႈၼႃႇ။ တူဝ်ၼႆႉမီးၵၢၼ်ႁၢင်ႈ ၵၢၼ်ၽွၵ်ႈပဵၼ် လႅၵ်ႈလၢႆႈ ၶႆႈပိူင် ၸွင်ႇပွင်ႇၸႂ်ၶႃႈ။ တွင်းဝႆႉလီလီၼႃႇ ပဵၼ်လွၼ်ႉဝႆႉၵူၺ်းၼႆၼႃႇ။ ၸႂ်ၼႆႉႁႃႉ မီးသၽေႃးတြႃးႁူႉ တူဝ်ၼႆႉမိူၼ်တုမ်ၵူၺ်ႈ ဢမ်ႇႁူႉသင် မီးၵၢၼ်ၽွၵ်ႈပဵၼ်။ ၸႂ်ၼႆႉမီးၸႂ်ႁူႉ ၵၢၼ်ႁူႉ ပွင်ႇဢဝ်ၶႃႈႁႃႉ။ ၽွၵ်ႈပဵၼ် ႁူႉ ဢမ်ႇ ၼေႃႈ မၼ်းၽွၵ်ႈပဵၼ်ၶႃႈၵေႃႈ မၼ်းၵေႃႈႁူႉၸွမ်း၊ မီးသတိၵေႃႈႁူႉ မီးသတိၵေႃႈဢမ်ႇႁူႉၶႃႈ ၼေႃႈ။ ပွင်ႇဢဝ်ၶႃႈႁႃႉ။ ၸင်ႇဝႃႈ ဢီႈသင်တေလႆႈဢွၼ်ႁူဝ် သတိ သတိတြႃး တေလႆႈဢွၼ်ႁူဝ်ၶႃႈဢေႃႈၼေႃႈ။ သတိတြႃး တေလႆႈႁဵတ်းသင် တေလႆႈဢွၼ်ႁူဝ်။ ယေႃးၵီႇၶဝ် မီးသတိယဝ်ႉၼႆ ဢမ်ႇသူးၼွၼ်းႁႃႉ၊ ၸွင်ႇႁၼ်ယဝ်ႉႁိုဝ်၊ ၸဝ်ႈမတ်ႉတူဝ်ၼႆ ၸွင်ႇမတ်ႉလႆႈယဝ်ႉႁိုဝ်၊ သူးၼွၼ်းဢႃႉ ၸွင်ႇၸႂ်ႈၶႃႈ။ ၸႂ်ၼႆႉ ၽၢပ်ႈၼႆႉ မိူဝ်ႈၸႂ်ႁိူၼ်းဢႃႉ ၸွင်ႇမီးသတိဢႃႉ၊ မီးသတိ မၼ်းၼင်ႇၵႂႃႇၸႂ်ႁိူၼ်းၶႃႈ။ မီးသတိၵေႃႈ မၼ်းတေႁူႉတူဝ် တေႁူႉတိၵ်းတိၵ်း ၸွင်ႇၸႂ်ႈၶႃႈ။ ပွင်ႇဢဝ်ၶႃႈႁႃႉ။ ၸႂ်ၼႆႉ မၼ်းႁူႉၵႃႈလႂ် မၼ်းႁူႉ တေလႆႈႁူႉၼိူဝ်တူဝ်ၼႆႉဝႆႉ။ ပွင်ႇဢဝ်ၶႃႈႁႃႉ။ တေလႆႈမီးသင် တေလႆႈမီးသတိဢွၼ်ႁူဝ်။ ပွင်ႇဢဝ်ၶႃႈႁႃႉ။ ပွင်ႇဢဝ်ၵေႃႈ မိူဝ်ႈၼႆႉတႄႉ ၶၼ်ႇထႃႇႁႃႈပႃး ၶျုပ်ႈဢဝ် မီးတူဝ်ၸႂ်သွင်ပႃး။ ၸွင်ႇတွင်းၶႃႈ၊ ၸွင်ႇပွင်ႇၶႃႈ။ ပွင်ႇဢေႃႈ။ ပွင်ႇၵေႃႈ ဢွၼ်ၵၼ် သႃႇထုၶႃႈ။ ဢဝ်ၶႃႈ သူၸဝ်ႈ ဢွၼ်ၵၼ် ဝူၺ်ႇၵုသူဝ်ႇၶႃႈၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၼ်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈႁဝ်းသိုၵ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈ တူဝ်ႁႄႉ သူဝ်းဝႃႈ ၸႂ်ၸမ် ၼႂ်းၵမ်ႇ သၢမ်ယိူင်ႈ ၸိူဝ်းၼႆႉ ၸင်ႇလႆႈဢဝ်ပိူင် တီႈၵႂႃႇ ပုၼ်ႈတႃႇ ယဵၼ်ႁၢႆယၢမ်းၼႂ်းတၼ်းတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၵျေႃႇမျႃႉသၢမ်ပိူင် ၸိူဝ်းၼႆႉ ၶႃႈမႃးယၢမ်းၵူဝ် ဝၢင်းႁူဝ်ၵူမ်ႈတေႃႇ ပူႇၸေႃႇ ၶူဝ်းၵွၼ်းၼွၼ်းဝႆႉ တီႈၶႃႈဢေႃႈ။ ၼင်ႇၵႃႈတၢင်းလီ တီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ၵဵင်းၵၢပ်ႈပႅတ်ႇပိူင် ၵဵင်းလူင်ႁႃႈပိူင် ဝိပတ်ႉတိတြႃးသီႇပိူင် ပျႃႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈၸဵဝ်းႁူမ်ႈလႆႈ သၼ်ႇတြႃး မၢတ်ႈတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေၵမ်း တီႈၶႃႈဢေႃႈ။ သႃႇထု သႃႇထု သႃႇထု။ သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သင်ႇၶႃႇၸဝ်ႈတင်းၸိူဝ်း ႁႂ်ႈ သႃႇထု သႃႇထု သႃႇထု။ ဢဝ်ၶိင်းၶဝ် ၸွမ်းလႆႈယဝ်ႉၶႃႈ။